ၽႂ်ႁၼ်ၶလိပ်ႉဝီႇတီႇဢူဝ်ႇၼႆႉၵေႃႈ လႆႈၵုသူဝ်ႇၼမ်ၼမ်ၶႃႈၼေႃႈ။ မိူဝ်ႈၼႆႉၶႃႈ တေလူင်းၵမ်ႉထႅမ်ထႅင်ႈ 14 လင်ၼႆၶႃႈၼေႃႈ တီႈဝၢၼ်ႈၼမ်ႉတိုၼ်ႈၶႃႈ ဝဵင်းလၢင်းၶိူဝ်းၼႆႉ။ ၵူၼ်းႁဝ်းၶႃႈၼေႃႈ ပေႃးတေႁဵတ်းသၢင်ႈပႃႇရမီႇၼႆၵေႃႈ ယႃႇပေဝူၼ်ႉသၢင်ႈမိူဝ်ႈႁဝ်းထဝ်ႈၶႃႈၼေႃႈ။ ၵူၼ်းဢၼ်ပႂ်ႉမိူဝ်ႈထဝ်ႈလႄႈ မီးမၢၵ်ႈမီးၵွၼ်ႇၼၼ်ႉ ၸင်ႇၵွႆႈႁဵတ်းၵုသူဝ်ႇတၢင်းလီၼႆႉ ၵမ်ႈၼမ်ယူႇဢမ်ႇထိုင်ထဝ်ႈ လႆႈလူႉႁၢႆတၢႆသေၵွၼ်ႇၶႃႈ။ ထိုင်ဢမ်ႇတၢႆၵေႃႈ လုၵ်ႉၵေႃႈၶၢင်းဢူဝ်ႈၶၢင်းဢႃ ၼင်ႈၵေႃႈၶၢင်းဢိူဝ်ႈၶၢင်းဢႃၶႃႈၼေႃႈ။ ယဝ်ႉၵေႃႈ ပေႃးႁဵတ်းတၢင်းလီမႃးၵေႃႈ ႁဵတ်းပိူၼ်ႈၸိူင်ႉ မၼ်းတဵမ်ထူၼ်ႈၼေႃႈ ၸဵပ်းၸဵပ်းၶႆႈၶႆႈၸိူင်ႉၼၼ်ၼႃႇ။ ၵုသူဝ်ႇမၼ်းၵေႃႈ တေလႆႈမိူၼ်ၸိူင်ႉ ၸဵပ်းၸဵပ်းၶႆႈၶႆႈၼၼ်ႉၼေႃႈ။ သင်ဝႃႈမိူဝ်ႈႁဝ်းမီးႁႅင်းယူႇၼႆ မီးႁႅင်းတူဝ်လီယူႇ ပၢႆးယူႇလီ ႁဝ်းၵေႃႈတိုၵ်ႉၶိုၵ်ႉယူႇၼႆၵေႃႈ ႁဵတ်းႁူမ်ၸူမ်း ၽိုၵ်းႁဵတ်းဝႆႉတေႃႈလဵဝ်ၵေႃႈ တူၵ်းလိုၼ်းၵႂႃႇၶႃႈၼေႃႈ။ ဢၼ်ၼႆႉၶႃႈ ႁိူဝ်းတေၸူမ်ဢဝ် ၵႆႉၽိုၵ်းလုၺ်းၼမ်ႉၼႆႉ ၵူဝ်ဢမ်ႇတၼ်းပူၼ်ႉၽင်ႇၶႃႈ တၵႃႇၶႃႈ ၵူဝ်ဢမ်ႇတၼ်းပူၼ်ႉၽင်ႇၶႃႈၼေႃႈ။ ၼႂ်းမိူဝ်ႈႁဝ်းတိုၵ်ႉမီးသၢႆၸႂ် ႁဵတ်းၵၢၼ်လီလႆႈၼႆၵေႃႈ ဢွၼ်ၵၼ်ႁဵတ်းၶႃႈ။ ဢမ်ႇဝႃႈတၢင်းလႂ်ၶႃႈၼေႃႈ ဢၼ်ၵမ်ႉထႅမ်လႆႈ ႁၼ်ၽႂ်တူၵ်းၵိၼ်းၼႆၵေႃႈ ႁၼ်ၽႂ်တူၵ်းၵိၼ်းၼႆၵေႃႈ ႁၼ်ၽႂ်ဢမ်ႇတဵမ်ထူၼ်ႈၼႆၵေႃႈ တီႈလႂ်ၵေႃႈ ၸွႆႈလႆႈယူႇၶႃႈ ၸွႆႈလႆႈယူႇၵူႈတီႈၶႃႈၼေႃႈ။ ဢမ်ႇဝႃႈဝၢၼ်ႈဝဵင်းလႂ်ၼႆၵေႃႈ လိၼ်လတ်းလိၼ်မူၼ်း ပေႃးပိူၼ်ႈဢဝ်ၶဝ်ႈၸွမ်းသွင် လိၼ်မၼ်းဢွၵ်ႇ ဢိူဝ်ႈ ၼေႃႈ။ ဢေႃႈ ၸူးဢွၵ်ႇသေသေ။ ဢေႃႈ ၸူးဢွၵ်ႇသေ ပိူၼ်ႈႁွင်ႉပႃယင်းဢႃႈ ပႃႈလဝ်ႈ။ ပႃ ပႃၽႃၼေႃႈ။ ဢေႃႈ ဢူဝ်ႈ တႃႇတူဝ်ဢၼ်ယႂ်ႇၼေႃႈ မွၵ်ႈၼႆႉ ၼႂ်းမိူင်းၶႃႈလဵၵ်ႉၼႆႉ။ ဢေႃႈ မၼ်း ဢေႃႈ ၽၼ်းၽႂ်တူၵ်းၵိၼ်း တဵမ်ထူၼ်ႈၼႆၵေႃႈ ႁဝ်းမီးဢေႇၵေႃႈ လူႇဢေႇ ၼႃႇ ၼႆၵေႃႈ ပၼ်တိုဝ်ႉတၢင်းဝႆႉၵႃႈၼႆႉၶႃႈၼေႃႈ။ ၼၼ်ႉၵေႃႈ မုၼ်ၸၢင်းၵေႃႈ ယွၼ်းသူးႁႂ်ႈၸဝ်ႈတႃႇၼၢင်း ဢၼ်ၵမ်ႉထႅမ်မႃး ၵူႈၵေႃႉၵူႈၵူၼ်းၶႃႈၼေႃႈ ႁႂ်ႈယူႇလီၵိၼ်ဝၢၼ် မီးသုၼ်ႇမီးလၢပ်ႈ ၼႃႈၵၢၼ်ၶိုၼ်ႈယႂ်ႇၵႂႃႇလႂ်ၵေႃႈ လွတ်ႈၽေးၶဵၼ်ၵၼ်ၵူႈၵေႃႉၶႃႈ။ ႁႂ်ႈလႆႈၵုသူဝ်ႇၽဵင်ႇပဵင်းၵၼ်ၵူႈၵေႃႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းလၢႆႉၼဵၵ်းသျႄးပၼ် ၸုမ်းသင်ႇၶ မိုဝ်းမဵတ်ႉတႃႇၸိုင်ႈတႆးႁဝ်းၶႃႈၼေႃႈ။ 14 ႁိူၼ်းၼႃႇၼႃႇ။ ဢဝ်ၶပ်ႉထႅင်ႈလႃႈ ၶပ်ႉထႅင်ႈတင်းသုင်ၼၼ်ႉၼႃႇ လႄႈၵေႃႈ ဢဝ်ၸိူၵ်ႈမတ်ႉၵႂႃႇ။ ဢေႃႈ ၵမ်ႈၼမ်ၼႆႉ ဢၼ်ပိူၼ်ႈမႃးၼႆႉ ဢၼ်ႁၢႆၼႆႉ ႁူဝ်ပၢၵ်ႇၼႆႉ မွၵ်ႈၵၼ်ႁိုဝ် ပၢၵ်ႇၵေႃႈ ဢၼ်ႁၢႆဢမ်ႇမီး ဢၼ်ႁၢႆဢမ်ႇမီးၼေႃႈ။ ဢေႃႈ ၸႂ်ႈလႄႈ ယၢႆတႄႉ။ ဢေႃႈ လုပ်ႇၼႆႉ လႆႈၸတ်းႁႃႉ ႁၵ်းႁႃႉ။ ႁၵ်း ဢေႃႈ ယၢဝ်း ၼႃႈၶႅင်ႈ ၸိူဝ်းၼႆႉၵေႃႈ ၺႃး သီႇႁၵ်းၵေႃႉၶႃႈၼႃႇ။ ဢေႃႈ ႁၵ်းၵႂႃႇၵၢင်ၼႃႈၶႅင်ႈႁႂ်ႈၼႆၼႆႉ။ ဢေႃႈ ႁႂ်ႈၼေႃႈ။ ဢဝ်ဢႅပ်ႉပၢတ်ႇဢွၵ်ႇႁႂ်ႈၼႆၼႆႉ။ ဢေႃႈ ဢိူဝ်ႈ သႃႇထု။ ဢေႃႈ ပၢတ်ႇတၢင်းလႂ်ဢႃႈ။ ပၢတ်ႇဢၼ်တီႈယႂ်ႇယႂ်ႇမၼ်းၼႆႉ။ ဢေႃႈ ပၢတ်ႇတီႈၶေႃးၼႆႉလူင်းဢႃႈ။ ဢေႃႈ ပၢတ်ႇ ဢႅပ်ႉပၢတ်ႇလူင်းၼႆႉ ဢၼ်ႁူၺ်ႇၼၼ်ႉလႆႈလူင်းၵွင်ဝႆႉႁႂ်ႈၼႆၼၼ်ႉႁႃႉ။ ဢိူဝ်ႈ ႁၼ်ၼေႃႈ။ ဢေႃႈ ႁၢမ်းပဵၼ်ၼႆႉ တၢင်းလင်ထႅင်ႈၼႆႁႃႉ။ ဢေႃႈ ၶဝ်ဝႃႈမီးထႅင်ႈတၢင်းလင်ထႅင်ႈသွင်တုမ်ႇၼႆႁႃႉ။ ဢေႃႈ။ လုၵ်ႈလၢၼ်မီးၵေႃႉ မီးလုၵ်ႈႁူၼူၵ်ႇ မီးၵႃႈလႂ်ဝႃႈၼႃႇ။ မၼ်းတိုၵ်ႉမၢင်ႉၵႂႃႇဝႃႈ ႁေႃႈလေႃႉမႃး။ ဢေႃႈ ဢေႃႈ မၢင်ႉၵႂႃႇဝႃႈ။ ပဵၼ် ဢီႈသင်ဢႃႈ။ ပဵၼ်ၼမ်ႉၼူမ်းၼႆႉ။ ၼမ်ႉၼူမ်းၵႃႈၼၼ်ႉ။ ဢိူဝ်ႈ ၸိုဝ်ႈပေႃႈထဝ်ႈ ပႃၵပ်းဢေႃႈၼႆႉ။ ဢေႃႈ ပႃၵပ်း ပႃတိုၵ်းတၢႆ။ ပႃတိုၵ်း။ ၸူၵ်းသၢမ်ႁွပ်ႈဢႃႈ။ ႁွပ်ႈမႂ်းၶႃႈ။ ႁွပ်ႈမႂ်းၼေႃႈ။ ဝႃႈလႆႈၶွင် ဢူဝ်း ၶႃႈမႃးလႆႈလပ်းလီၼၢဝ်ၼႆႉ ဝႃႈလႆႈၸွၵ်းႁႂ်ႈလႄႈ ပေႃႈထဝ်ႈၶႃႈ။ ႁၼ် ဢိူဝ်ႈ ၸွင်ႇမီးၽႂ်မႃးယၢမ်ႈၸွႆႈပေႃႈထဝ်ႈၸိူင်ႉၼႆ ပေႃးမီးယူႇၼႃႇ။ မီးႁႃႉ။ မီးပွင်ႇၼေႃႈ။ မီးပေႃး။ ဢေႃႈ။ ၼႆႉ ၸိုဝ်ႈဝႃႈႁိုဝ်ၶႃႈ။ ပီႈၵေႃႈ ၸိုဝ်ႈဝႃႈႁိုဝ်။ ၸိုဝ်ႈလုင်းႁၢၼ်ၼႃႇ။ လုၵ်ႈလၢၼ်မီးဢႃႈ။ လုၵ်ႈလၢၼ်မီးၵေႃႉ မီးလုၵ်ႈႁူၼူၵ်ႇ။ မီးၵႃႈလႂ်ဝႃႈၼႃႇ။ မၼ်းတိုၵ်ႉမႃးၵေႃႈဝႃႈ ႁေႃႈလေႃႉမႃး။ ဢေႃႈ။ ဢေႃႈ မႃးၵေႃႈဝႃႈ။ ယူႇၸဝ်ႈတၵႃႇ ယူႇၼႂ်းသူၼ်မၼ်းၼႃႇ။ ၼႆႉဢေႃႈ။ ဢေႃႈ ႁိူၼ်းၼႆႉၼေႃႈ။ မိူဝ်ႈႁဵတ်းႁႆႈ။ ဢေႃႈ ၵႂႃႇႁဵတ်းႁႆႈ။ ဢေႃႈ ၵႂႃႇႁဵတ်းႁႆႈႁႃႉ။ ႁိူၼ်းၼႆႉ မီးၵႃႈၼႆႉၼေႃႈ။ ဢေႃႈ ႁိူၼ်းၼႆႉ ၼႆႉႁႃႉၼႃႇ။ ဢေႃႈ။ ဢေႃႈ မီးသွင်ၵေႃႉ ပေႃႈလုၵ်ႈဢိူၺ်း ႁူဢမ်ႇၼူၵ်ႇ လုၵ်ႈဢမ်ႇ တႃဢမ်ႇယိၼ်း။ ပေႃးသင်ဝႃႈ ႁူဢမ်ႇၼူၵ်ႇတႄႉ ဢူး မႅၼ်ႈသွင်လႅၼ်ၼေႃႈ။ ႁူဢမ်ႇၼူၵ်ႇ။ တင်းဝႃႈ ၵေႃႈ ၵေႃႉလဵဝ်ၼႆႉ ႁေႃႈလေႃႉမိူဝ်း ၵေႃႉလဵဝ် ၵေႃႉလဵဝ် ၸၢင်ႈႁႂ်ႈႁိုဝ် ၶဝ်ဝႃႈၼႆ။ မီးသွင်ၵေႃႉ ပေႃႈလုၵ်ႈဝႆႉၼေႃႈ။ ဢေႃႈ သွင်ၵေႃႉဝႆႉၶႃႈ။ မႄႈဢွၵ်ႇၵႂႃႇယဝ်ႉလႃႇ။ မၼ်းယင်းဢၢႆႈႁႃႉ မၼ်းလူႉႁႃႉ။ ဢေႃႈ လူႉယဝ်ႉၼေႃႈ။ ဢေႃႈ။ ဝၼ်းၼႆႉ ပေႃႈထဝ်ႈၵိၼ်ၸၢင်ႈယင်းဢႃႈ။ မၼ်းတိုၼ်းႁဵတ်းၵၢၼ်လႆႈႁႃႉ ၶႃႈၼႆႉ ၼေႃႈ။ ၶႃႈမိူဝ်းၸွမ်းႁႅဝ်ၼႆႉ ၸွင်ႇမႆႈပႃးဢွႆႇၼမ်ႉဝူဝ်းမႃးၼႆႉ ယဵပ်ႇၽိူင်းမႃးဢွႆႇဝူဝ်းလႄႈ ၼႆဢေႃႈ။ လၢတ်ႈၼႄႁႂ်ႈၼၼ်ႉၼႆႉ မၼ်းသမ်ႉႁူမ်ႇယဵၼ်။ ဢူဝ်ႇၶေႇ။ ႁူမ်ႇမၼ်းၼႃႇ။ ဢေႃႈၶႃႈ ၼႆႉႁဝ်းၵေႃႈမႃးလူႇပေႃႈထဝ်ႈၼေႃႈ။ ဢေႃႈ။ ၵေႃႈၵူႈလူႇ။ ဢေႃႈ။ ဢေႃႈ မႃးလူႇ။ ၶဝ်ႈသၢၼ်။ မၼ်းၼႃႇ ၵႂႃႇထဵင်မၼ်း ၶႃႈတႄႉဝႃႈတႄႉ မၼ်းပဵၼ်ယေႃးၵႃႇတၢႆၽၢၵ်ႇၶႃႈၼႃႇ။ ဢေႃႈ မၼ်းပဵၼ်မဵဝ်းၼၼ်ႉၼႃႇ မၼ်းပဵၼ်လုမ်းယေႃးၵႃႇတၢႆၽၢၵ်ႇ မၼ်းၼၼ်ႉၽၢၵ်ႇလုမ်းလုမ်းႁဵတ်းၼႆ။ မၼ်းမိူၼ်ၸိူင်ႉလိူတ်ႈၼႆႉ လိူတ်ႈမၼ်းပဵၼ် သၢမ်သဵင်ႈမူတ်း။ ၶႃႈဝႃႈ ဢႆႈ ဢေႈ ပေႃးၵမ်းတူၺ်းၼႆ ႁမ်ႉဢုၼ်ႇယူႇ။ ႁမ်ႉဢၼ်သၢၼ်ၼၼ်ႉၵေႃႈ ၸူမ်ယႃဢၢပ်ႇၵေႃႈ ဢၢပ်ႇ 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 မၼ်းပဵၼ်လႆႈဢႃႈ မၼ်းၶၢတ်ႇၼေႃႈ။ တေႃႈလဵဝ် ပႆလႆႈလီယူႇ လႆႈယူႇၼႃႇ။ ဢေႃႈ တေႃႈတႄႉၼၼ်ႉၼႃႇ။ တေႃႈတႄႉၼေႃႈ။ ဢေႃႈ ၼႆႉ မၼ်းပိူၼ်ႈၼႆႉ ပေႃးပႆႁႂ်ႈၼႆ မၼ်းတိုၼ်း မၼ်းသၢၼ် မၼ်းသၢၼ်ၼႆၼႃႇ။ ပဵၼ်ၼႆၼႃႇ။ ဢေႃႈ ပဵၼ်မႃးလၢႆပီယဝ်ႉၼေႃႈ။ တိုၵ်ႉလႆႈမႃး 2 ပီဢေႈ။ 3 ပီပႆႇလႆႈ ပေႃးလိူၼ် 9 တၢင်းၼႃႈၼႆႉ ပေႃးထဝ်ႈၵေႃႈ ႁဵတ်းၵၢၼ်ယင်းဢႃႈၼေႃႈ မီးပဵၼ်ဢေႈ။ ၶႃႈတွတ်ႇၶဝ်ႈၶႄႇ ၶဝ်ႈၶႄႇၼႆႉ ႁမ်ႉၼုင်ႈသိူဝ်ႈၶႅၼ်ပွတ်းဢေႈ ၸူၵ်းဢဝ်ၼႂ်းထူင်မၼ်း ပိူၼ်ႈလဵၼ်ႈၽုၵ်ႇ ႁူႉႁၼ်ၼႃႇၼေႃႈ။ ယၢၼ်လူမ်း ၼေႃႈ တွတ်ႇႁႂ်ႈၼႆ ပဵၼ်မိူၼ်ၸိူင်ႉ မၼ်းမီးယေႃးၵႃႇဢီႈသင် ၸၵ်းတိုၵ်းၵိုၵ်း မီးယေႃးၵႃႇဝႆႉလႄႈ။ ဢေႃႈ တွတ်ႇၶဝ်ႈၶႄႇပဵၼ်။ ဢေႃႈ ပေႃးမၼ်းၼွၼ်းဢဝ်ၵေႃႈ ဢမ်ႇတူင်ႉလႆႈဢႃႈ။ ၽၢၵ်ႇလုမ်းလုမ်းမၼ်းၼႃႇ။ ဢေႃႈ တေလႆႈၶႅၼ်းမႃးၼႃႇ။ တေႃႈလဵဝ်တႄႉ ဢေႃႈ ၵႂႃႇလႆႈဢိတ်းဢွၼ်ႇၼၼ်ႉၼႃႇ။ ၵူၺ်းၵႃႈ မၼ်းယိပ်းၽႃႉယိပ်းသင်ၵေႃႈ ဢမ်ႇလႆႈ။ ပေႃးၵမ်းတူၺ်း ႁမ်ႉဢုၼ်ႇဢူႈ။ ၵမ်းတူၺ်း။ ၶႃႈ သႃႇထုၶႃႈ ယူႇလီၵိၼ်ဝၢၼ်ၼႃႇ ပေႃႈၼေႃႈ။ သႃႇထု။ ဢေႃႈၶႃႈ ဢေႃႈၶႃႈၼႃႇ ၵမ်းလုၵ်ႈၸၢႆး ပေႃႈထဝ်ႈ မႃးတၢင်ႇမႃးၼႆႉၼႃႇ။ ဢေႃႈ ဢေႃႈ ဢေႃႈ။ ၽႃႈဝႆႉ ၽႃႈၼၼ်ႉ မီးမူတ်းယဝ်ႉ ပေႃႈထဝ်ႈ။ ဢေႃႈ ၶဝ်ႈသၢၼ်ၼႆႉ ဢေႃႈ ၼႆႉၵေႃႈ တွၼ်ႈငိုၼ်း ပေႃႈထဝ်ႈ ဝႆႉဝၼ်းၼႃႇ။ ဢေႃႈ ဢေႃႈ ဢေႃႈ။ ဢေႃႈၶႃႈ ဝႆႉၸူၵ်းဝႆႉၸၢႆႇ ပေႃႈထဝ်ႈ။ ၸဝ်ႈ။ မိူဝ်ႈဝႃး မၼ်းပူၼ်ႉၺႃးၵၼ်ၼႃႇ။ ဢေႃႈ ၶႃႈၵေႃႈ မၼ်းဢမ်ႇၶႂ်ႈၸၢင်ႈၽၢတ်ႇမၼ်းတႄႉတႄႉၼႆႉ။ မၼ်းၵေႃႈ ပေႃးဢမ်ႇၸႂ်ႉ မၼ်းၵေႃႈတုၵ်ႉၶ။ ၼႆႉၵမ်ႈပူၼ်ႉ ဢေႃႈ မၼ်းမီးႁိူၼ်း ဢေႃႈ ၸဝ်ႈဝႃႈ။ ဢဝ်သၢင်ႈၵၼ်ႁိုဝ် လုၵ်ႈပေႃႈထဝ်ႈၵေႃႈၼၼ်ႉၼႃႇ။ မွၵ်ႈသႃႇသၢမ်ႁိုဝ်။ ဢေႃႈ မီးၵေႃႉလဵဝ်ၼေႃႈ။ ဢေႃႈ ၵေႃႉလဵဝ်ဢႃႈ။ သႃႇထု သႃႇထု ပေႃႈ မိူဝ်းၼၼ်ႉ မိူဝ်းယၢမ်းမိူဝ်းၼၼ်ႉၼႃႇ။ ဢေႃႈ။ ဢူဝ်ႇၶေႇ ၸပ်းတိၼ်ဝႆႉပၼ်လုၵ်ႈၸၢႆးၼႃႇ။ ဢေႃႈ ၸပ်းတိၼ်ဝႆႉမႃး။ ၸၢႆးမၢႆ ၸိုဝ်ႈ ၸႂ်ႈ။ တေမီးၽႂ်မႃးယၢမ်ႈၸွႆႈပေႃႈထဝ်ႈၸိူင်ႉၼႆ ပေႃးမီးယူႇၼႃႇ။ မီးႁႃႉ။ မီးပွင်ႇၼေႃႈ။ မီးပေႃး။ ဢေႃႈ တွၼ်ႈငၢႆႈပွင်ႇၼေႃႈ။ ဢေႃႈ။ ပိူၼ်ႈမႃးတွၼ်ႈ မႃးပၼ် မႃးယိုၼ်ႈ မႃးပၼ်ၼႆပွင်ႇၼေႃႈ။ မႃးပၼ်ၼႃႇ။ ဢေႃႈ ႁဝ်းၶႃႈ ၸုမ်းသင်ႇၶမိုဝ်းမႅတ်ႉတႃႇၼႆႉၶႃႈ ပေႃႈထဝ်ႈၼႃႇ။ ဢေႃႈ ဢေႃႈ။ လႆႈမူႇၸုမ်းသင်ႇၶမိုဝ်းမႅတ်ႉတႃႇ ၸွႆႈၵူၼ်းၵိၼ်းဢမ်ႇတဵမ်ထူၼ်ႈၼႆဝႃႈ။ ဢေႃႈ ၵႃႈလႆႈၵူၼ်းၵိၼ်းတဵမ်ထူၼ်ႈ ႁဝ်းဝုၼ်ၸၢင်ႈဢဝ်တေၵႂႃႇ ဢေႃႈ ၵႂႃႇၸွႆႈတီႈႁၼ်ႉၼႃႇ။ ဢေႃႈ ဢမ်ႇၸႂ်ႈမီးဝၼ်းၼႆႉ ၵႂႃႇတၵႃႇၵႃႈ။ ဢေႃႈ ဢေႃႈ။ ၵႂႃႇတီႈလၢမ်း ၵႂႃႇတၢင်းဝၢၼ်ႈၸိတ်ႇပုၼ်ႉၼႆႉ တၢင်းႁၢႆးၵူၺ်ႈပုၼ်ႉၼႆႉၼႆႉ။ ဢေႃႈ တေၶႂၢင်ပုၼ်ႉထႅင်ႈ တၢင်းၼမ်ႉတူၵ်းပုၼ်ႉၼႆႉၵေႃႈလႆႈၼႃႇ။ ဢေႃႈ ဢေႃႈ ပေႃးဝၢၼ်ႈယဝ်ႉ ဝၢၼ်ႈၸိူဝ်းၼႆႉၵေႃႈ တေလၢမ်းၵႂႃႇထႅင်ႈလၢႆဝၢၼ်ႈၼႃႇ ၼႃႇ ပွၵ်ႈၼႃႇ။ ဢေႃႈ ဢေႃႈ ဢေႃႈၶႃႈ။ ပေႃးဢၼ်ထိုင်မူင်းၼႆႉၵေႃႈ တူၵ်းၺႃးဝၢၼ်ႈၼမ်ႉတိုၼ်းၼႆႉၵေႃႈ မႃးၸွႆႈဝၢၼ်ႈၼမ်ႉတိုၼ်းၼႆႉၼႃႇ။ ဢေႃႈ ဢေႃႈၶႃႈ မီးယူႇ 14 ႁိူၼ်းယူႇ။ ဢေႃႈ ဢေႃႈ ၸိုဝ်ႈဝႃႈ မီးႁိူၼ်းပေႃႈထဝ်ႈႁိူၼ်းလဵဝ်ဢေႃႈၵေႃႈ ဢေႃႈ မီး 14 ႁိူၼ်း။ ဢေႃႈ ဢၼ်ႁဝ်းပွင်ပဵၼ်လႆႈၼႃႇ။ ဢေႃႈ ဢေႃႈၶႃႈ သႃႇထု ယွၼ်းမိုဝ်းၼႃႇ ပေႃႈထဝ်ႈၼႃႇ။ ဢေႃႈ ဢေႃႈၶႃႈ ယူႇလီၵိၼ်ဝၢၼ်ထေႃး။ ဢေႃႈ ၸဵဝ်းႁၢႆၸဵဝ်းၶႅၼ်းၼႃႇ ပဵၼ်ယၢင်ႇၵေႃႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ ဝူင်ႈၵိၼ်မႂ်ႇမႂ်ႇၵမ်းလဵဝ်ၼႃႇ။ ဢေႃႈ ဢေႃႈၶႃႈ ၼၼ်ႉၵေႃႈ ၽႃႈဝႆ ၽႃႈသိူဝ်ႇ ၼႂ်းၶွင်ၵိၼ်ၶွင်ယမ်ႉယူႇၼႂ်းမူတ်းၼႃႇ ပေႃႈထဝ်ႈၼႃႇ။ ဢေႃႈ ဢေႃႈၶႃႈ မိူဝ်းပေႃႈထဝ်ႈ သႃႇထုၶႃႈ။ ဢေႃႈၶႃႈ ၼႆႉၵေႃႈ ႁဝ်းၵေႃႈ တွၼ်ႈမႃးလႆႈသွင်သၢမ်ႁိူၼ်းၶႃႈၼေႃႈ။ ဢူႈၸၢင်ႈၼႆႉ ဢမ်ႇပေႃးလၢတ်ႈၵႂၢမ်းမႃးၼႂ်းႁိူၼ်းၼႃႇ ပဵၼ်သင် ၵေႃႈဢမ်ႇႁူႉ ၼႂ်းတူဝ်ၼႂ်းၵိင်း ဢမ်ႇပေႃးလီၶႃႈယဝ်ႉ။ ၵႂၢမ်းၵေႃႈ ၶႂ်ႈသဵင်ႈ ဢမ်ႇပေႃးလၢတ်ႈၵႂၢမ်းၼႃႇၶႃႈၼေႃႈ။ တူၺ်းၽၢင်ႁၢင်ႈဢဝ် မိူဝ်ႈႁဝ်းလူႇဝႆႉ ဢၼုမေႃးတၼႃႇ သႃႇထုၸွမ်းႁဝ်းၶႃႈၵေႃႈ ၸူမ်းၼႃႇၶႃႈ။ ၽူႈထွမ်ႇတူၺ်းႁဝ်းၶဝ်တင်းသဵင်ႈ ၽူႈမီးၸေႇတၼႃႇလီႁဝ်းၶဝ်တင်းသဵင်ႈၶႃႈၼေႃႈ။ ဢူႈၸၢင်ႈ ဢမ်ႇပေႃးလၢတ်ႈၵႂၢမ်းမိူဝ်ႈလႂ် ၶႂ်ႈႁိုဝ်ဢႃႈ။ ဢေႃႈၶႃႈ ဢေႃႈ မီးၶွၼ်ႉတဝ်ႉႁိုဝ်ၼႃႇ။ ဢေႃႈ ပႂ်ႉၵၼ်ၼႆႉႁႃႉ ပႂ်ႉတီႈသုမ်ႉၼႆႉၵႃႈ။ ပဵၼ်ႁိုဝ် ၵတ်းၼႃႇ မိူဝ်ႈၼႆႉ။ ၵတ်းႁႃႉ။ ၵတ်းၼေႃႈ။ ဢေႃႈ ၵတ်းႁႃႉ။ ဢဝ်ၶႅပ်းဝႆႉၵွၼ်ႇ။ ၵတ်းႁူဝ်မိူဝ်ႈၼႃႇ ၵတ်းႁႃႉ။ ဢေႃႈ ဢေႃႈ ဢေႃႈၶႃႈ။ ၶွင်ၶႃႈ ၸႂ်ႉယၢမ်းၼုင်ႈႁႂ်ႈၼႆႉ တႄႉဝႃႈ ပေႃးတၢင်းႁဵတ်း ၼင်ႈႁႅင်းၼႆႉ ၼႃႇ။ ၼင်ႈႁဵတ်းဢီႈသင်လႃႇ။ ၼင်ႈႁႅင်း။ သမ်ႉမႃးတၢင်းၼင်ႈႁႂ်ႈၼႆလႃႇသေၼေႃႈ။ ဢေႃႈ ၼင်ႈႁႂ်ႈၼွၼ်းႁႂ်ႈၼႆ။ ၼွၼ်းထွမ်ႇၸၢၵ်ႈလၢတ်ႈယူႇ။ ၵေႃႈမီးတူၺ်း။ ပိူၼ်ႈဢုပ်ႇၵၼ်ၼေႃႈ။ ပိူၼ်ႈဢုပ်ႇၵၼ် ထွမ်ႇဢုပ်ႇၵၼ် ပီႈၼွင်ႉလၢဝ်းၶိူဝ်း။ ႁူႉၸၵ်းၸဝ်ႈ။ ဢေႃႈ ဢေႃႈ ဢဝ်တီႈလၢတ်ႈၵၼ်ဝႆႉ ဝူင်ႈပူၼ်ႉဝႃႈ တေဢဝ်ၶူဝ်းမႃးတွၼ်ႈ ဢဝ်တၢင်းၵိၼ်တၢင်းယမ်ႉမၼ်း မႃးတွၼ်ႈပေႃႈထဝ်ႈၼႆၼၼ်ႉၼႃႇ။ ဢေႃႈ ဢေႃႈ။ မိူဝ်ႈၼႆႉတႄႉ တဵမ်ထူၼ်ႈၼေႃႈ မိူဝ်ႈႁၢင်ႈႁႅၼ်းမႃး ၵူဝ်ပေႃႈထဝ်ႈပႂ်ႉၶႃႈႁိုင်ဢႃႈ။ မုၼ်ၸၢႆးလၢတ်ႈႁႅဝ်ၵေႃႈ ႁၢႆၵႂႃႇႁိုင်ၵႄႈဝႃႈ ၵဝ်ၵၼ်ႈမွင်းဢၼ်ၼႆႉ ႁမ်ႉတေဝႃႈၼႆ။ ဝႃႈ ဝႃႈ ဝႃႈ။ ၶႂ်ႈယဝ်ႉတၵႃႇဢိင်ၵဝ်ႇ။ ၵျိူၵ်ႈယဝ်ႉ ၵျိူၵ်ႈယဝ်ႉၵၼ်ၼႃႇ။ လူင်းသိူဝ်ႈၵျႃႉ။ ဢၼ်ၼႆႉ ၽႃႈဝႆတင်းမူင်တိၼ်။ ဢေႃႈ မူင်တိၼ် တင်းၽႃႈဝႆ မူင်တိၼ်ၽွင်ႈၼႃႇ။ ဢေႃႈ ပေႃးၵိၼ်ၵတ်းမႃး ဢေႃႈၶႃႈ။ ၼႆႉႁိုဝ်ၼေႃႈ။ ဢေႃႈ။ ၼႆႉ လႆႈၶူဝ်းၵိၼ်ၶူဝ်းယမ်ႉမၼ်းၼႃႇ။ ဢေႃႈ ဢေႃႈ ဢေႃႈ။ ၼႆႉ ၶူဝ်းၵိၼ်ၶူဝ်းယမ်ႉမၼ်း။ ၸူဝ်ႈၼႆႉ မၢၵ်ႇၵသူမ်ႈၵေႃႈပႃး။ ဢေႃႈ ၼႆႉ ပေႃႈထဝ်ႈလၢမ်းတူၺ်းယၢင်ႇၼႆ ယၢမ်ႈတူၺ်း ယိပ်းတူၺ်းလၢမ်းယၢင်ႇ ဢီႈသင်ၶႃႈ။ လႄႈ ပေႃႈထဝ်ႈၵတ်ႉၶႅၼ်ႇတႄႉ။ လၢမ်းတူၺ်းၼၼ်ႉထဝ်ႈ။ လၢမ်းတူၺ်းလူး။ မၼ်းၵေႃႈၵူႈဢၼ် ဝၢင်းၵဝ် ပေႃႈထဝ်ႈၼႆႉၶတ်း။ ပဵၼ် ဢီႈသင်ဢႃႈ။ ပဵၼ်ၼမ်ႉၼူမ်းၼႆႉ။ ၼမ်ႉၼူမ်းၶႃႈၼၼ်ႉ။ ၸိုဝ်ႈပေႃႈထဝ်ႈ ပႃၵပ်းဢေႃႈၼႆႉ။ ဢေႃႈ ပႃၵပ်း ပႃတိုၵ်းတၢႆ။ ပႃတိုၵ်း မၼ်းတၢႆ ဢႃႈ မၼ်းတိုၵ်းဢႃႈ မၼ်းတၢႆၼၼ်ႉၼႃႇ ပေႃႈထဝ်ႈၵေႃႈ ဢမ်ႇၸၢင်ႈႁဵတ်းၼၼ်ႉၼႃႇ။ ပႃတိုၵ်းတၢႆၼႃႇဝႃႈ။ ဢၼ်ၼႆႉၼမ်ႉမၼ်း ၼမ်ႉမၼ်းၶႃႈၼႃႇ။ ဢေႃႈ ဢေႃႈ။ ၼႆႉႁၢမ်းၵႆႉသၢၼ်ႇၼေႃႈၼႃႇ။ ၼႆႉၵႆႉသၢၼ်ႇၼၼ်ႉလႄႈ။ ၵႆႉသၢၼ်ႇၼၼ်ႉလႄႈ။ ဢေႃႈ။ လႆႈပႆလီၼႃႇ။ လႆႈပႆလီၼႃႇႁႃႉ။ ဢေႃႈ ဢေႃႈ။ ၼမ်ႉမၼ်းၼမ်။ ဢေႃႈ။ ႁူႉလူး။ ၼႆႉ ယၢင်ႇၼႆႉ ပေႃးလၢမ်းလႆႈၼႆလူး ပေႃးႁူႉ။ ၼႆႉၵႃႈပဵၼ် လႃႈ ပေႃးထွႆၶႅၼ်ႇၼႃႇ။ လၢမ်းထႅင်ႈဢၼ်ၼႆ လၢမ်းထႅင်ႈဢၼ် ၸဝ်ႈၶူး ဢဝ်ပႆ။ လၢမ်းထႅင်ႈဢၼ်ၼႃႇ။ လၢမ်းထႅင်ႈဢၼ်ၼႃႇလူး။ ထမ်ႇမႆႇ။ ဢလူဝ်း။ လႃႈ ပေႃးထွႆၵႅဝ်ႈၼႆႉ။ လၢမ်းထႅင်ႈ။ ၼႆႉလၢမ်း ၵမ်းၼမ်ၼႃႇ ဝႃႈတႃႇဝၢင်းၼမ်ၼႃႇၼႆႉ။ ၼႆႉ ပေႃးထွႆမႃးၵႂႃႇၵႂႃႇ ၼႆႉ ပဵၼ် ႁႂ်ႈပဵၼ်လီဢႃႈၼႆႉ။ ႁူႉဢႃႈ။ ဢူမ်ႈသူမ်ႈလီဢမ်ႇလႆႈၼႃႇ မဵဝ်းၼၼ်ႉ။ ဢေႃႈ။ ၶဵဝ်ႈဢမ်ႇလီ ဢမ်ႇၵဵဝ်ႇလႆႈဝႃႈမဵဝ်းၼၼ်ႉ။ ပေႃးဢမ်ႇၶူဝ်လီလီ ဢမ်ႇလႆႈ ပေႃးဢမ်ႇလႆႈ။ ၼင်ႇပွင်ႇ။ ဢေႃႈ ၶႃႈ။ ဢၼ်ၼႆႉ ယႃႇဢိၼ်းပဵၼ်ယႃႈလၢင်ႉဝၢၼ်ႇၼႃႇ ပေႃႈထဝ်ႈၼႃႇ လႆႈလႄႈ ၼၼ်ႉၼႆႉ ယႃႈလၢင်ႉဝၢၼ်ႇၶႃႈၼႃႇ။ ၼႆႉႁႃႉ။ ၼမ်ႉယႃႈလၢင်ႉဝၢၼ်ႇၼႃႇ ပေႃႈထဝ်ႈ။ ၼႆႉမၼ်းလႆႈလၢင်ႉဝၢၼ်ႇၼႃႇ။ ဢေႃႈ ဢၼ်လၢင်ႉဝၢၼ်ႇ ၵူင်ႇ ၵူၼ်းၼၼ်ႉ လႆႈလၢင်ႉႁႂ်ႈဝႃႈၼႃႇ။ ဢေႃႈ လႆႈလၢင်ႉ လႆႈလၢင်ႉ။ ပေႃးမီးယႃႈလၢင်ႉဝၢၼ်ႇ ၵူၼ်းလႆႈလၢင်ႉ။ ၸိုဝ်ႈဝႃႈ ၵူၼ်းလႆႈလၢင်ႉဢႃႈ။ ပေႃးထဝ်ႈၼႆႉ ၶႂ်ႈၵႄႈမႂ်ႇၼႆႉလႄႈ။ ၼၼ်ႉၼေႃႈ။ ဢဝ် မေႃယူႇ။ ယၢမ်းၼႆႉ ၼႆႉမႅင်ႁႃႉ။ ၽၵ်းမီႇၼႃႇ။ ဢဝ် ၸပ်းၽၵ်းမီႇပွၵ်ႈၼႆႉ။ ၼႆႉလူး ပေႃႈထဝ်ႈ။ ႁႃႉ ၵမ်း ၼႆႉတႄႉ ဢမ်ႇႁူႉယူႇ လၢမ်းလႆႈယူႇၼႆႉတႄႉ ပဵၼ်တိူၵ်ႈယႂ်ႇၼႃႇ။ ဢူဝ်ႈ ၼၼ်ႉတႄႉ ဢမ်ႇႁူႉႁႃႉ။ ၼၼ်ႉတႄႉ ဢမ်ႇႁူႉႁႃႉၼေႃႈ။ ၶဝ်ႈသွႆးမႃးမႃး ပေႃႈထဝ်ႈ။ ဢလူဝ်း ၶဝ်ႈတႄႉ မႃးမႃးမႃးပၼ်။ ဢေႃႈ ၼၼ်ႉၵမ်းၼႆႉ ၸဝ်ႈၵေႃႈမႃး။ ဢေႃႈ ၸိုဝ်ႈၶႃႈ။ ဢေႃႈၶႃႈ သႃႇထု ပေႃႈထဝ်ႈ ယွၼ်းသူးပၼ်ၼႆႉၼႃႇ ၼႃႇ ပေႃႈထဝ်ႈၼႃႇ။ ဢေႃႈ ၶႃႈ ယွၼ်းသူးပၼ်။ ဢေႃႈ ယွၼ်းသူးပၼ်ႁဝ်းၶႃႈ ဢိတ်းၶႃႈ။ ဢေႃႈၶႃႈ။ ၵူၼ်းလမ်ႁေႃႈၼူၼ်ႉ။ ဢေႃႈ ၼၼ်ႉၼႃႇၶႃႈ မႅၼ်ႈၼႃႇ ဢေႃႈၶႃႈ။ ဢွင်ႇယႂ်ႇ ဢွင်ႇၵျွင်းၼႃႇ။ ဢေႃႈ ဢွင်ႇယႂ်ႇၵျွင်းၼၼ်ႉၼႃႇ။ ဢေႃႈ ဢေႃႈ။ ၸိူင်ႉၸၢတ်ႈၼၼ်ႉယဝ်ႉ။ ဢေႃႈ ဢေႃႈ ဢဝ် ယွၼ်းသူးပၼ် ယွၼ်းသူးၼႃႇ ပေႃႈထဝ်ႈ။ ဢေႃႈ သႃႇထု သႃႇထု သႃႇထု။ သူၸဝ်ႈၵႂႃႇတင်းသဵင်ႈတင်းမူတ်း ၵႂႃႇတင်းတၵႃႇ ဢုင်ႇၸၢင်ႈၸဝ်ႈႁေ ဢုင်ႇၸၢင်ႈၸဝ်ႈၶွင်ၵူႈပႃး ဢၽွႆႉၼင်ႇၵၼ်တင်းသဵင်ႈႁႃႉ။ ဢၼ်ႁူႉၸဝ်ႈမႃးလူႇမႃးတၢၼ်းၼႆႉၵေႃႈ မီးၼမ်မီးၸေး ၵူႈၸိူဝ်ႉၵူႈမဵဝ်း ႁူႉၸဝ်ႈၼႆႉၵေႃႈ မႃးလူႇၸေးၸေးယွႆႈယွႆႈသေလႄႈ ဢဝ်ၼႆႉၵႂႃႇ မိူဝ်းၼႃႈလွတ်ႈၽေး ႁႂ်ႈလႆႈမီးၸေးၸေး ႁႂ်ႈလႆႈပဵၼ်သထေးၶုၼ်လူင် တၢင်ႇလႆႈပုင်ႇယေႃးတၢၼ်း ပေႇၵၢၼ်ၵဵပ်းမႃး တသပ်ႉပႃႇရမီႇ တဵမ်ၽေး ပေႇႁွမ်ၽွမ်ႉၸေး ၸုင်တၢင်းလီလႄႈ ပေႃးဝႃႈပႃႇရမီႇ ပေႇသင်ႇၶေႇၸေးယဝ်ႉ လႆႈၶဝ်ႈဝတ်ႉၵေႃႈ ယႃႇၵူဝ်တႃႇၼိပ်ႉပၢၼ်ႇ ပုၺ်ႇၸေႃး မဵၵ်ႉငႃႇၵေႃႈ သိၼ်တၢင်းပၢင်ႇၵုင်ႇဝႆႉႁိုၼ်းႁိုၼ်း ႁႂ်ႈလႆႈၽႅဝ်ၶိုၼ်ႈမိူင်းၼိပ်ႉပၢၼ်ႇတၢႆၸဝ်ႈ ႁႂ်ႈလႆႈယၢၼ်ယၢတ်ႇၽၢတ်ႇ ငဝ်းမွႆး ၵုမ်ႇငဝ်း ႁႂ်ႈလႆႈမိူဝ်းၸမ်ၼၼ်ႉ ႁၢမ်ႈၶီႇမႃႇ ပုင်ႇႁဵင် တီႈဝဵင်းၽြႃးယၢၼ်တႃႇ ၶဝ်ႈပျေႃႇပႃးလႄႈၵၼ် ၶဝ်ႈမိူင်းၼၢမ်ႇတူႇၵႃႈၼၼ်ႉ ၵဝ်ပုၼ်ႈတႃႇ ၸဝ်ႈတႃႇၼတင်းသဵင်ႈ ၸဝ်ႈဢုၼ်ႇၸၢင်ႈၸဝ်ႈၶဝ်တင်းသဵင်ႈတင်း ဢူၺ်း ၸႃႉမႃးသူင်ႇၼႃႇ ႁႂ်ႈလႆႈပဵၼ်တပႄးတပၢၼ်းၽြႃးပဵၼ်ၸဝ်ႈ ပေႃးဝႃႈၽြႃးပဵၼ်ၸဝ်ႈ ဢရိမိတေႇယ ပူႇလွင်ႈပၢင်ႇမႃးၼႆ သူၸဝ်ႈၶဝ်တင်းသဵင်ႈတင်းမူတ်းၼႆႉ မုၼ်တႃႇၼ မုၼ်သီႇလ မုၼ်ၽႃႇဝၼႃႇၼႆႉ ႁႂ်ႈလႆႈၸပ်းၸွမ်းႁွမ်းပႆ ၽၢၵ်ႇၶၢႆႉၽၢၵ်ႇၵႂႃႇ ၽြႃးပဵၼ်ၸဝ်ႈ ၵႂႃႇၽႅဝ်မိူင်းၶမ်းမႁႃႇၼိပ်ႉပၢၼ်ႇ ဢမၢၼ်ႇၶၼ်ပဵၼ်ယႃႇႁၢင်ႈယႃႇၵတ်ႉၵၼ် ၵူႈၵေႃႉၵူႈၵူၼ်းသေၵမ်း ပဵၼ်တီႈၶႃႈ။ သႃႇထု သႃႇထု သႃႇထုၶႃႈ ပေႃႈထဝ်ႈ။ ၶႃႈၵေႃႈ ဢလူဝ်ႇ ၵျႃႉၼႃႇ ပေႃႈထဝ်ႈ။ ဢေႃႈၶႃႈ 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 သႃႇထု။ ႁႂ်ႈမိူဝ်းၼႃႇ ပေႃႈထဝ်ႈၼႃႇ။ ဢေႃႈ ၵိုတ်းထႅင်ႈလၢႆႁိူၼ်း ၵိုတ်းထႅင်ႈမွၵ်ႈ 10 ႁိူၼ်းပၢႆၼႆႉ ပေႃႈထဝ်ႈဝႃႈ။ ဢေႃႈ လွႆးလွႆးလွႆး။ ဢေႃႈၶႃႈ ဢေႃႈၶႃႈ ၼွင်ႉပေႃႈထဝ်ႈၵႂႃႇလႂ်လႃႇ မိူဝ်ႈၼႆႉ။ မၼ်းၵႂႃႇပွႆးသူင်ႇၵလႃႇၼွင်တဝ်ႇၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ၼၼ်ႉၵမ်းႁဝ်းၵုၼ်ႇႁဝ်း လႆႈဝႆႉဝႆႉတီႈႁိူၼ်းၼၼ်ႉၶႃႈၼႃႇ။ ဢေႃႈ ဢေႃႈၶႃႈ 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 ပွင်မႃးၵေႃႈ လၢတ်ႈပၼ်ၼႆၼႃႇ ပေႃႈထဝ်ႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ ၵႂႃႇၼႃႇ ဢဝ်ယွင်ႈဝႆႉပၼ်ပုၼ်ႉၼႆႉ ယဝ်ႉၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈ ၵဝ်မီးဝၼ်းၵမ်းမႃးထၢႆႇဢိတ်းၼႃႇ။ ဢေႃႈၶႃႈ ၼႆႉလႆႈပဵၼ်ၼွင်ႉပေႃႈထဝ်ႈၼႆႉ မႃးၵႆၼေႃႈ ဝႃႈၸဝ်ႈမၼ်း ပေႃႈထဝ်ႈယူႇႁိူၼ်းၵႂႃႇပွႆးၼႆၶႃႈၼေႃႈ။ မုၼ်ၸဝ်ႈႁဝ်းၵေႃႈ လႆႈဢဝ်မႃးတမ်းဝႆႉပၼ်ၵၼ်ယဝ်ႉၶႃႈ။ ဢေႃႈၶႃႈ ၼႆႉ ဢေႃႈ ၼႆႉၶႃႈ တီႈယူႇပေႃႈထဝ်ႈၶႃႈၼေႃႈ။ တေတွင်းၵၼ်ၶႃႈၼေႃႈ ပေႃႈထဝ်ႈ ဢၼ်တီႈဝႃႈမီးပုင်းၼမ်ၼမ်မၼ်းၶႃႈၼႃႇ တီႈမုၼ်ၸၢင်းလႆႈထၢႆႇၼႄၵႂႃႇမိူဝ်ႈပၢတ်ႈပုၼ်ႉၶႃႈၼေႃႈ။ ၼၼ်ႉၵေႃႈ တီႈယူႇ တီႈသဝ်းပေႃႈထဝ်ႈၵေႃႈ ၵိၼ်ၼႃႇၶႃႈၼႃႇ တူၺ်းလႃႈ တၵႃႇၶဝ်တူၺ်း တူၺ်းၶႃႈလႃႈ။ ဢေႃႈၶႃႈ တူၺ်းၶႃႈလႄႈ။ ဢူဝ်ႈ ဢေႃႈၶႃႈ ပေႃႈထဝ်ႈႁဝ်းယူႇႁိူၼ်းၶႃႈၼေႃႈ မၼ်းႁႂ်ႈသင်ႇထုၵ်ႇဝႃႈ မၼ်းၸဝ်ႈၵႂႃႇပွႆးပၢင်ၶႅၵ်ႇၼႆၶႃႈဝႃႈၼႃႇ။ ဢေႃႈၶႃႈ မုၼ်ၸၢင်းၵေႃႈ လႆႈဢဝ်မႃးတမ်းဝႆႉၼႆ ၼႆဝႃႈသင်ဝႃႈ တၵႃႇဢၼ်လႆႈလူႇၵမ်ႉထႅမ်မႃးၵေႃႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵူႈၵေႃႉၶႃႈၼေႃႈ။ ႁဝ်းၶႃႈၵေႃႈ ႁဵတ်းၸွမ်း ပဵၼ်ၶူဝ်ၵႆႇပၼ်တၵႃႇႁဝ်းၶႃႈၼႃႇ။ ၼင်ႇႁိုဝ် တေလႆႈမေႃယိုၼ်ႈမေႃပၼ်ၼႆၵေႃႈ မုၼ်ၸၢင်းႁဝ်းၵေႃႈ ပဵၼ်ၶူဝ်ၵႆႇပၼ်တၵႃႇႁဝ်းၶႃႈ။ ဢေႃႈၶႃႈ ၼႆႉၵေႃႈ တၵႃႇႁူမ်ၸူမ်းၸွမ်း ဢၼုမေႃးထၼႃႇဢဝ် ၵူႈၵေႃႉၵူႈၵူၼ်းၶႃႈ။ သႃႇထု သႃႇထုၶႃႈ။ ႁဝ်းၶႃႈ တေၵႂႃႇထႅင်ႈႁိူၼ်းၶႃႈၼေႃႈ။ ၵျွင်းႁိူၼ်းပေႃႈထဝ်ႈၼၼ်ႉၵေႃႈ ၶႂ်ႈယွၵ်းၼမ်ဝႆႉၶႃႈၼႃႇ။ ယူႇၵေႃႉလဵဝ်ၶႃႈဢေႃႈ။ ဢေႃႈၶႃႈ ၼႆႉ ပဵၼ်တၵႃႇၼႂ်းဝၢၼ်ႈၼႆႉၼေႃႈ။ တၵႃႇပဵၼ်ပူႇၸွႆႈဢႃႈ ပူႇႁဵင် ပူႇယၢင် ပူႇတႅမ်ႇဢႃႈ။ ပဵၼ်ထဝ်ႈဝၢၼ်ႈထဝ်ႈၼႃး။ ဢေႃႈ ထဝ်ႈဝၢၼ်ႈထဝ်ႈၼႃး ဢေႃႈၶႃႈ ထဝ်ႈဝၢၼ်ႈထဝ်ႈၼႃး မႃးၸွႆႈ ဢဝ်ၵႃႇယၵုသူဝ်ႇၼႆၶႃႈဝႃႈၼႆ။ ဢေႃႈ။ ၼႆႉၼေႃႈ တၢင်းလင်ၼႃႇ။ ဢူဝ်ႇၶေႇ ပဵၼ်ၸဝ်ႈၼႆႉ ၽၢၼ်ႇၼၢင်း ၼၢင်းၵူႈတၢႆ လူင်းမႃးဝႃႈ ပေႃႈထဝ်ႈ ပေႃႈထဝ်ႈၶႃႈ။ ႁၼ် လူဝ်ႇ လဵဝ်ၶဝ်ႈဢႃႈ တၢင်းၼႂ်းၼႃႇ။ ၶႃႈ။ ဝႆႉၼွၵ်ႈၼႃႇ။ ဢႃႈ ၼႆႉ ပေႃႈထဝ်ႈ ပေႃႈထဝ်ႈဢႃႈ ပေႃႈထဝ်ႈ။ ႁႃး။ ဝုၼ်ၸၢင်း ဝုၼ်ၸၢင်း။ ၵႃႈၸဝ်ႈဢႃႈ။ ဝုၼ်ၸၢင်းၶႃႈ။ ဢေႃႈ ဝုၼ်ၸၢင်း ဢဝ်ၶဝ်ႈသၢၼ် ဢဝ်ယၢင်ႇမႃးတွၼ်ႈပေႃႈထဝ်ႈဢေႃႈ။ မႃး သုတ်ႉဢွၵ်ႇမႃးတၢင်းၼႃႈဢိတ်းၼႃႇ။ ႁႃး။ သုတ်ႉဢွၵ်ႇမႃးတၢင်းၼႃႈဢိတ်းၼႃႇ ဝုၼ်ၸၢင်းမႃးႁႃ။ ၶဝ်ႈသၢၼ် ၶဝ်ႈသၢၼ် ပေႃႈထဝ်ႈ။ ႁႃၼႆႉ မၢၵ်ႇၵူင်း ပႄႇၸၢဝ်းႁႃၼႆႉ။ ၸႂ်ႈ။ ႁႂ်ႈၽႃႇသိူဝ်ႇႁႃၼႆႉ ပေႃႈထဝ်ႈဢိူၺ်း။ ၽႃႇသိူဝ်ႇ။ ၽႃႇယႃႇႁိုဝ်ႁႃ ၶႃႈတေသဵၵ်ႈသႂ်ႇဝႆႉ။ ၶႃႈသဵၵ်ႈသႂ်ႇႁႃဝႆႉ။ ဝႃႈ ထူင်ၸၢၼ်ႈႁဝ်း။ သႃႇထု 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 ဝႃႈၵေႃႈ ၵူၼ်းၸဝ်ႈၵူၼ်းၾႃႉ ပဵၼ်ပီႈၼွင်ႉတင်းယၢင်ႇ ပီႈယၢင်ႇတင်းလူင်မူတ်း လႄႈၵေႃႈ ယူႇၵိၼ်ဝၢၼ်ၵၼ် သမ်ႉသႃႇ ယဝ်ႉၵေႃႈ ၵူၼ်း ၸဵမ်ယူႇၸဝ်ႈတင်းဢဵင်တင်းမူတ်းယဝ်ႉ။ သႃႇထုႁႃႉ သႃႇထုႁႃႉ။ သႃႇထု သႃႇထုၶႃႈ။ သႃႇထုႁႃႉ။ ဢေႃႈၶႃႈ ၼႆႉၵေႃႈ ပေႃႈထဝ်ႈ တႃၵေႃႈဢမ်ႇလီၶႃႈၼေႃႈ ႁူၵေႃႈၼူၵ်ႇပႃးၼႆ ႁဝ်းၵေႃႈ လႆႈဢဝ်မႃးတွၼ်ႈလဵပ်ႈလွႆး။ ဢဝ်ဝႆႉၵႃႈၼႆႉ ဝႆႉၵႃႈၼႆႉ ဝႆႉၵႃႈၼႆႉ။ တေႃႈၼေႃႈ ပေႃႈထဝ်ႈၼေႃႈ ယႃႇပၼ်တၢင်းၽိတ်းၵၼ်ၶႃႈ ဢုၼ်ႇၸၢင်ႈယွၼ်းၵႂႃႇဢိတ်းၶႃႈ။ ဢဝ်ဝႃႈၶႃႈၼေႃႈ ဢၼ်ၼႆႉ လုၵ်ႉမႃး ႁႅင်းပႂ်ႉလႄႈၵႃႈၼႆႉႁဝ်းဢႃႈ။ တီႈၶႃႈၼႆႉ ဝႃႈၼႃႇ ၵမ်းထူၺ်ႈ ႁႅင်းၵမ်းႁၼ်။ ဢိတ်းၶႃႈ ဝႆႈသႃႇထုၶႃႈ။ ၵိၼ်ဝၢၼ်ၵေႃႈ ႁႂ်ႈပူၼ်ႉမိူဝ်းၼႃႇ ပေႃႈထဝ်ႈၼႃႇ၊ ဢၼ်ၸူၺ်ႈယူႇလီၵိၼ်ဝၢၼ် ၸဵဝ်းႁၢႆၸဵဝ်းၶႅၼ်းၼႃႇ ပေႃႈထဝ်ႈၼႃႇ။ ၼၼ်ႉၼႃႇ ပေႃႈထဝ်ႈ ၸဵဝ်းႁၢႆၸဵဝ်းၶႅၼ်း ဢေႃႈၶႃႈ ဢေႃႈၶႃႈ တဵမ်လုၵ်ႈတဵမ်လၢၼ် ပေႃႈထဝ်ႈ ၸဵဝ်းႁၢႆၸဵဝ်းၶႅၼ်း ပေႃႈထဝ်ႈ ၵႂႃႇလႅဝ်းလႃႇ မိူဝ်ႈၼႆႉ။ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ။ ဢေႃႈ ၼႆႉ မႄႈထဝ်ႈသိုပ်ႇတွၼ်ႈ ႁဝ်းပဵၼ်ၶဝ်ႈမုၼ်းၶႃႈၼေႃႈ။ မႄႈထဝ်ႈၵေႃႈ မီးၼမ်ႉၸႂ် ၸေႇတၼႃႇတွၼ်ႈၶိုၼ်းၼႆၵေႃႈၼႃႇ။ တင်းၶဝ်ႈယၢင်ႇၵေႃႈ မႄႈထဝ်ႈ ၼူၵ်ႉပဝ်ႇၶႃႈ ၼူၵ်ႉပဝ်ႇ ဢေႃႈၶႃႈ။ သႃႇထုၼႃႇၶႃႈ မႄႈထဝ်ႈ ယွၼ်းသူး မႄႈထဝ်ႈ ယူႇလီၵိၼ်ဝၢၼ်ၼႃႇ တီႈတွၼ်ႈႁဝ်းၶႃႈ။ ဢေႃႈၶႃႈ မီးပၢႆးယူႇလီ ၶိုၵ်ႉတွၼ်းႁႂ်ႈၵဝ်ႇၼႃႇ မႄႈထဝ်ႈၼႃႇ။ ဢေႃႈၶႃႈ။ တွၼ်ႈၼႃႇၶူး တွၼ်ႈၵမ်းလဵဝ်ၶႃႈ။ တွၼ်ႈၼႃႇၶူး။ ႁႂ်ႈၽႃႈဝႆႉ ၽႃႈဝႆႉ ၼႆႉတႄႉၼေႃႈ သႃႇထုၼႃႇ။ ၼႆႉၵိၼ်ယဝ်ႉ။ ယူႇလီၵိၼ်ဝၢၼ်ၶႃႈၼႃႇ။ ဢေႃႈၶႃႈ ဢေႃႈ ဢေႃႈၶႃႈ ဢေႃႈၶႃႈ လွတ်ႈၽေးလွတ်ႈၶဵၼ်ၼေႃႈ တေႃႈလဵဝ်ၶဵၼ်တႆးၼမ်ၼႃႇ။ သႃႇထုၶႃႈၼႃႇ ဝႆႈဢိတ်းၶႃႈ။ ဢေႃႈၶႃႈ ဢေႃႈၶႃႈ သႃႇထုၶႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈၶႃႈ ဢေႃႈ ႁိူၼ်းၼႆႉၵေႃႈ ဢမ်ႇမီးႁိူၼ်းႁႅင်းၶႃႈၼေႃႈ။ မႃးၵေႃႈဢမ်ႇၺႃးထႅင်ႈ မိူဝ်ႈမႃးတွင်ႈထၢမ်ၵေႃႈဢမ်ႇၺႃး မိူဝ်ႈမႃးလူႇမႃးတၢၼ်းၵေႃႈဢမ်ႇၺႃး။ ၵေႃႈၵႃႈလႄႈ တမ်းႁႂ်ႈပၼ်ၼႃႈႁိူၼ်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈလီ ငဝ်ႈပေႃးမႃးႁၼ်တေၸူမ်း ၽႂ်ယင်းမႃးပၼ်ႁဝ်းၼႃႇဝႃႈၼႆ ၼႃႇ။ ၽႂ်ယင်းမႃးလူႇၼႆ ၼႆတေၸူမ်းၶႃႈၼႆ။ တၵႃႇၼႆႉ ၸိုဝ်ႈဝႃႈႁိုဝ်ၼႆ တၵႃႇ။ ၸၢႆးမၢတ်ႈၼႆႉ။ ဢသၢၵ်ႈမွၵ်ႈၵၼ်ႁိုဝ်။ ဢသၢၵ်ႈတႄႉ 40 ယွမ်းယွမ်း။ 40 ယွမ်းယွမ်းၼေႃႈ။ ဢေႃႈ ပဵၼ် ဢေႃႈ တႄႉႁဝ်းႁႂ်ႈမၢတ်ႈ ႁႂ်ႈမၢတ်ႈ။ ဢေႃႈ လုင်းမၢတ်ႈ။ ဢေႃႈ ၼၼ်ႉၼေႃႈ။ မီးလုၵ်ႈမီးမေးဢႃႈ မီးၼႃႇ။ မီးဢႃႈ မီးယင်းၼေႃႈ။ မီးပေႃး ယူႇၵေႃႉလဵဝ်။ ယူႇၵေႃႉလဵဝ်မၼ်းၼႆႉၼႃႇ။ ဢေႃႈ မႄႈပေႃႈလုၵ်ႈႁေ ၼွင်ႉၵေႃႈမိူင်းထႆးဝႆႉႁေ မႃးႁႂ်ႈပွၵ်ႈ။ မႃးႁႂ်ႈပွၵ်ႈၼေႃႈ။ ဢေႃႈ။ ယင်းၵေႃႈ မၼ်းသူႇမႃးၸႂ်ႉၼေႃႈ။ ဢေႃႈ မၼ်းသူႇ ၼႆႉပဵၼ်ဝႅင်းမၼ်းႁၢႆၼႃႇ။ ဢေႃႈ ဝႅင်းလႆႈၵႂၢင်ႈလီၵေႃႈၼႃႇ။ ဢေႃႈၶႃႈ ၼႆႉၵေႃႈ ထႅင်ႈႁိူၼ်းၶႃႈၼေႃႈ။ ပေႃႈထဝ်ႈၵေႃႈ ယူႇႁိူၼ်းၼႃႇ ၼႆၶႃႈ ၶတ်းၸွႆႈၵႂႃႇသူၼ်ၵႂႃႇႁႆႈၼႃးဝႆႉယဝ်ႉၼေႃႈ။ မီးၵေႃႉလဵဝ်ဝႆႉၼႆ။ မုၼ်ၸဝ်ႈၶႃႈၵေႃႈ ၵႃႈလႆႈဢဝ်မႃးတမ်းဝႆႉ ဢၼ်တၢင်းၶဝ်ႈႁိူၼ်းၼႆႉၼေႃႈ။ မုၼ်ၸဝ်ႈ ပေႃႈထဝ်ႈတေမႃးႁၼ်ၵူၺ်းၼေႃႈ။ ဢေႃႈၶႃႈ ၼႆႉၵေႃႈ ယွၼ်းသူးႁႂ်ႈၸဝ်ႈတႃႇၼႃႈ လူႇၵမ်ႉထႅမ်မႃး ယူႇလီၵိၼ်ဝၢၼ်ၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ပဵၼ်ႁိူၼ်းပေႃႈထဝ်ႈ။ ၶႃႈ ၶႃႈ ဝၢႆးလူႇဝၢႆးတၢၼ်းယဝ်ႉၼႆၵေႃႈ ႁဝ်းၶႃႈ တေယၢတ်ႇၼမ်ႉပၼ် ပီႈသၢင်သတ်းၵူၼ်းၼေႃႈ ႁႂ်ႈလႆႈႁပ်ႉၵုသူဝ်ႇ ၽဵင်ႇပဵင်းၵၼ်ၵူႈၵေႃႉၼႆၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်း သေၶိင်ႇတင်း သႃႇထု သႃႇထု သႃႇထု။ ဢေႃႈၶႃႈ ႁဝ်းၶႃႈ ႁူမ်ၸူမ်း ၸွမ်းတၵႃႇႁဝ်းၶဝ် တႄႉတႄႉၶႃႈၼေႃႈ တီႈဢၼ်ၵမ်ႉထႅမ်မႃး ၸွႆႈမႃး ၸိူဝ်းၼၼ်ႉၶႃႈၼေႃႈ။ ၸဝ်ႈႁဝ်း ႁူမ်ၸူမ်း ဢၼုမေႃးတၼႃႇ ဢၼုမေႃးတၼႃႇ သႃႇထု တႄႉတႄႉၶႃႈ။ ပဵၼ်ၽွၼ်းလီ တႃႇၵူၼ်းတင်းၼမ်ၶႃႈၼေႃႈ။ တၵႃႇႁဝ်းၵေႃႈ ႁၼ်ယူႇၶႃႈလူးၼေႃႈ။ ၵူၼ်းၵိၼ်တဵမ်ထူၼ်ႈ မိူင်းႁဝ်းၼႆႉ မၼ်းၵေႃႈထႅင်ႈၼမ်ၼႃႇၼႆၶႃႈ။ မၼ်းယွမ်းမီးၼၢႆးၵူၺ်းၶႃႈၼေႃႈ။ မုၼ်ၸဝ်ႈၵေႃႈ တေၶတ်းၸႂ်ပၼ်လူင်းမၼ်း ၵူႈဝၼ်းၵူႈဝၼ်း ဢၼ်တီႈႁဝ်းၶႃႈၵႂႃႇလႆႈၼႃႇၶႃႈၼႃႇ၊ ဢၼ်တီႈမုၼ်ၸဝ်ႈႁဝ်းၵႂႃႇလႆႈၼၼ်ႉ မုၼ်ၸဝ်ႈၵေႃႈ တေၶတ်းၸႂ်လူင်းပၼ်တိၵ်းတိၵ်းၶႃႈ။ တေၵႂႃႇၵဵပ်းသဵၼ်ႈမၢႆႁႄ ပေႃးလႆႈသဵၼ်ႈမၢႆမႃးၵေႃႈ ၵမ်းၵႂႃႇၵဵပ်းသဵၼ်ႈမၢႆၵေႃႈ ဢၼ်လႆႈႁိူၼ်းလႆႈထုၵ်ႇလူႇၼႆၵေႃႈ ႁဝ်းၶႃႈတေတွၼ်ႈငိုၼ်းဝႆႉႁႄတၢင်းၶႃႈၼေႃႈ။ 12,000 15,000 ၼႆ။ ဢၼ်ဝၢင်းၵေႃႉလႆႈမႃးၶွမ်ႇမႅၼ်ႉဝႃႈ ႁႃး 12,000 ၼႆႉ ဢမ်ႇပေႃးၵိၼ်သင်ၼႆ။ ဢၼ်ၼၼ်ႉၵေႃႈ ပဵၼ်တၢင်းႁၼ်ထိုင်ႁဝ်းၸဝ်ႈၶႃႈၼေႃႈ။ ၵွပ်ႈပိူဝ်ႈၸဝ်ႈဢမ်ႇလၢတ်ႈသင်ၸွမ်းဢႃႈ မၼ်းတၢင်းႁၼ်ထိုင်မႃး ပေႃးၶွမ်ႇမႅၼ်ႉသႃႇထု မၼ်းတေလႆႈၵုသူဝ်ႇၶႃႈၼႃႇ။ ပေႃးမႃးသႄႉမႃးၼႄးလႆႈဢၵုသူဝ်ႇၼႆၶႃႈ တၵႃႇၶႃႈ။ ၵၢၼ်ႁဵတ်းတၢင်းလီႁဝ်း သႄႉၼႄးပိူၼ်ႈ ႁဝ်းၶွႆဝႆႉၼႆၼၼ်ႉ ၵေႃႈလႆႈဢၵုသူဝ်ႇၼႆၶႃႈၼေႃႈ။ ၼၼ်ႉၵေႃႈ ပေႃးႁဝ်းၶွမ်ႇမႅၼ်ႉသႃႇထုၼႆၵေႃႈ ယိၼ်းၸူမ်းဢဝ်ၶႃႈၼၼ်ႉ တႄႉႁဝ်းလႆႈၵုသူဝ်ႇတဵမ်တဵမ်ၼေႃႈ။ ႁဝ်းၵေႃႈ မုၼ်ၸဝ်ႈၵေႃႈ ဢမ်ႇလႆႈတွပ်ႇလႆႈထဵင် မၼ်းၵေႃႈတေမႃးၶွမ်ႇမႅၼ်ႉပေႃးလီ ယွၼ်ႉပဵၼ်ဝႃႈ ႁဝ်းၵေႃႈဢမ်ႇႁူႉဝႃႈ သင်ဝႃႈမႃးၶွမ်ႇမႅၼ်ႉၸိူင်ႉၼၼ် ငိုၼ်းဢၼ် 10,000 20,000 ၼႆႉ ၸွႆႈထႅမ်သင်ၵေႃႈ ဢမ်ႇလႆႈၶႃႈယဝ်ႉၼႆ။ ငိုၼ်း 20,000 ၼႆႉ ငိုၼ်းထႆးၵေႃႈ 500 ၶႃႈၼႃႇ ဝႃႈငိုၼ်းထႆး။ ယဝ်ႉၵေႃႈ ၶူဝ်းလူႇၶူဝ်းတၢၼ်းထႅင်ႈၵေႃႈ တမ်ႇမွၵ်ႈႁိူၼ်းၽၼ်းၼႆဝႃႈယဝ်ႉၼေႃႈ၊ ငိုၼ်းၽၼ်းပၢႆယဝ်ႉ ငိုၼ်းထႆးတႄႉၶႃႈၼႃႇ။ ဢေႃႈၶႃႈ ၼႆႉၵေႃႈပဵၼ် ၸေႇတၼႃႇလီ တၵႃႇဢၼ်လူႇၵမ်ႉထႅမ်မႃးၶႃႈၼေႃႈ။ မုၼ်ၸၢင်းၵေႃႈ ယိၼ်းၸူမ်းတႄႉတႄႉၶႃႈ။ ႁဝ်းၶႃႈတေလူင်းထႅင်ႈဝၼ်းလႂ်ၼႆၵေႃႈ ပႂ်ႉပၼ်ႁႅင်းမုၼ်ၸၢင်းဢိတ်းၶႃႈၼေႃႈ၊ ပႂ်ႉပၼ်ႁႅင်းႁဝ်းၶႃႈ ၸုမ်းသင်ႇၶမိုဝ်းမဵတ်ႉတႃႇၸိုင်ႈတႆးၼႆၶႃႈ။ ဢေႃႈၶႃႈ ၼဵၵ်းလၢႆႉ ၼဵၵ်းသျႄးပၼ် ၼဵၵ်းတိတ်းတၢမ်းပၼ်ၵေႃႈ ၼႆႉၶႅၼ်းၸူမ်းၼမ်ၼမ်ဢေႃႈၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈၵိုတ်းဢွၵ်ႇသွင်ၸုမ်ႇၶႃႈၼေႃႈ။ ၶူဝ်းႁဝ်းတေမိူဝ်းၽၢၵ်ႇဝႆႉတီႈႁိူၼ်း တၵႃႇပူႇၵၢင်ႉႁဝ်းၼႆႉ ႁဝ်းၵေႃႈ တၵႃႇႁဝ်းတေၸတ်းၵၢၼ်ၵႂႃႇဢဝ်တွၼ်ႈမၼ်းၵူၺ်းၼေႃႈ တၵႃႇၼေႃႈ။ ဢေႃႈ ဢေႃႈၶႃႈ ၵေႃႈယွၼ်ႉဝႃႈ မၼ်းႁိူၼ်းၵႆ မၼ်းၵႆႁႃႉၼေႃႈ။ ဢေႃႈ ႁိူၼ်းပေႃႈႁၢင်ႈလႅင်းလဵဝ်ၼႆႉ ၵႆၼႃႇၼႃႇ။ ဢေႃႈ ၵႆၼႃႇႁႃႉ။ ၸႂ်ႉၵႂႃႇပဵၼ်ၶၢဝ်းယၢမ်းပဵၼ်ၸူဝ်ႈမူင်း ၵႂႃႇမႃးပဵၼ် 2 ၸူဝ်ႈမူင်း မီးႁႃႉယူႇၼေႃႈ။ ဢေႃႈ မီးဢေႃႈ။ ဝႃႈႁေႃႈၵႃးၶႅၼ်ႇၼိုင်ႈ ၶႅၼ်းၼၢဝ်ၶႃႈၼႃႇ။ တၢင်းဢၼ်ၽုၼ်ႇမုၵ်ႉၵေႃႈလိူင်ႇ ၽုၼ်ႇမုၵ်ႉၵေႃႈၼမ်ၼႆ ႁႂ်ႈၽၢၵ်ႇတၵႃႇဝႆႉၼၼ်ႉ တၵႃႇဝႃႈပဵၼ် ဢဝ်ပုၼ်ႈၽွၼ်းႁႄ တွၼ်ႈပၼ်မုၼ်တႅၼ်း တူဝ်တႅၼ်းမုၼ်ၸၢင်းဢိတ်းၶႃႈၼႃႇ။ ဢေႃႈ ဢေႃႈ ဢေႃႈၶႃႈ လႆႈၶႃႈ ဢေႃႈ ၶႃႈ သႃႇထု သႃႇထုၶႃႈ တၵႃႇၶႃႈ။ မုၼ်ၸၢင်းႁဝ်းၶႃႈၵေႃႈ ယွၼ်းၸူမ်းၸွမ်းႁဝ်းၸဝ်ႈၶူးၸိူဝ်းၼႆႉၶႃႈၼေႃႈ၊ မႃးၸွႆႈမႃးထႅမ် တၵႃႇၸိူဝ်းၼႆႉ မႃးၸွႆႈမႃးထႅမ်ႁဝ်းၶႃႈ တဵမ်တေႃႉၶိုၼ်ႈတေႃႉလူင်းၶႃႈၼေႃႈ။ ဢေႃႈၶႃႈ ၸိုင်ၸဝ်ႈၶူးသူႈၵျွင်းတႃႇႁဝ်းၼႆႉၵေႃႈ မႃးၸွႆႈထႅမ်တႃႇသေႇၼႆႉ ဢဝ်ၵႃးသုၼ်ႇတူဝ်မၼ်းၸဝ်ႈ မႃးႁပ်ႉသူင်ႇတႃႇသေႇ။ ဢေႃႈၶႃႈ ၼႆႉၵေႃႈ ႁူမ်ၸူမ်းတႄႉတႄႉၶႃႈ။ ၼႆႉၸဝ်ႈၶူးၼႆႉၵေႃႈ ယူႇမိူင်းပၼ်ႇၵေႃႈ မႃးၸွႆႈတႃႇသေႇၼႆႉ ၵႆႉတေႃႉၶူဝ်းလူင်းမႃးသူင်ႇႁဝ်းၶႃႈ။ ၼႆႉၵေႃႈ ၸဝ်ႈၶူးၼႆႉၵေႃႈ ၵႆႉမႃးၸွႆႈထႅမ်ၶႃႈၼႆႉ သၢမ်သီႇပႃး မီးယူႇသၢမ်သီႇပႃးၼႆႉၶႃႈၼေႃႈ ဢၼ်မီးႁႅင်းၸႂ်ပၼ်ႁဝ်းၶႃႈ ၵႂႃႇႁဵတ်းၵၢၼ်လႆႈယူႇၼႆႉၶႃႈ။ ဢေႃႈၶႃႈ ၶိုၼ်းသွင်ၸုမ်ႇၼႆႉၶႃႈၼေႃႈ ၵမ်းႁႂ်ႈမိူဝ်းၽၢၵ်ႇဝႆႉၼႆႉ ဢေႃႈၶႃႈ ႁႂ်ႈပူၼ်ႉမိူဝ်းၶႃႈ တၵႃႇၶႃႈ။ ဢေႃႈ ၼႆႉ တၵႃႇၼႆႉ ၸုမ်းမီႇတီႇယႃႇ ၽၢႆႇဢဝ်ၶၢဝ်ႇမိူင်းပၼ်ႇယူႇၼေႃႈ။ ၽၢႆႇဢဝ်ၶၢဝ်ႇမိူင်းပၼ်ႇ။ ၽၢႆႇဢဝ်ၶၢဝ်ႇမိူင်းပၼ်ႇ မိူဝ်ႈၼႆႉ မႃးဢဝ်ၶၢဝ်ႇၸွမ်းႁဝ်းၶႃႈၼႆႉ မိူဝ်ႈၼႆႉ တႃႇတေတၢင်ႇၼႄၽၢႆႇမၢၼ်ႈၶႃႈၼေႃႈ။ ဢေႃႈ တႃႇတေတၢင်ႇၼႄၽၢႆႇမၢၼ်ႈ။ ဢေႃႈၶႃႈ ၼႆႉၵေႃႈ ႁူမ်ၸူမ်းၸွမ်းတႄႉၶႃႈ။ ၼႆႉ ပဵၼ်မိူဝ်ႈႁဝ်းၶႃႈလဵင်ႉလဵၵ်ႉ ၶိုၼ်ႈမႃးၼႆႉ ၸိူဝ်ႉပဵၼ်ႁႂ်ႈၵူႈၵူႈႁႃႉ ဢမ်ႇႁႅင်းယွမ်းႁႂ်ႈပေႃး ၵူၼ်းၵေႃႈ ပဵၼ်ဢၼ်ၶိုၼ်းယူႇ ႁဵတ်းႁႂ်ႈၵူႈၵူႈႁႃႉ။ ဢေႃႈ မၼ်းတေႇတင်ႈမႃးလၢႆသိပ်းပီယဝ်ႉ ထဝ်ႈၼႆႉ။ ဢေႃႈ မၼ်းၸိူဝ်ႉမီး တႄႇမိူဝ်ႈႁဝ်းၶႃႈလဵၵ်ႉဢေႃႈ။ ဢေႃႈ တႄႇမိူဝ်ႈႁဝ်းလဵၵ်ႉၼေႃႈ။ ဢေႃႈ ၵိုၵ်းဝၢၼ်ႈမႃးၼေႃႈ။ ၵိုၵ်းဝၢၼ်ႈမႃး ႁႂ်ႈၼႆ။ မိူဝ်ႈၵွၼ်ႇၼႆႉ မၼ်းႁၢင်ႈလီမိူၼ်ၼႆဢႃႈ၊ မၼ်းပဵၼ်လိၼ်ၸိူင်ႉႁိုဝ်ဢႃႈ ပေႃႈထဝ်ႈ။ မၼ်းပဵၼ်လိၼ် မၼ်းမိူၼ်ၸိူင်ႉၼႆ မၼ်းမီးဝႆႉ ၶၢပ်ႇၼႂ်းၼၼ်ႉၼႃႇ မီးၵဝ်ႈလိၼ်။ ဢေႃႈ။ ၵမ်းၼႆႉ ႁဝ်း ဢၸူဝ်းယႃႉႁဝ်းပၼ်မႃးႁေ တႃႇႁဵတ်းတႅၼ်းၼႆႉ ထႅင်ႈတႃႇယွၼ်းၼၼ်ႉ။ ဢေႃႈ။ လႆႈယဝ်ႉ ႁဝ်းမႃးႁဵတ်းဢွၵ်ႇထႅင်ႈ။ ဢေႃႈ ၼၼ်ႉၼေႃႈ။ ၵမ်းၼႆႉ မီး 14 လိၼ် ၸႂ်ႈႁႃႉ။ ဢေႃႈ သုတ်းဢွၵ်ႇမႃးတၢင်းၼွၵ်ႈထႅင်ႈ။ ဢေႃႈ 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 မႃးၼွၵ်ႈထႅင်ႈ။ ဢေႃႈ ဢေႃႈ ၶႃႈလႆႈယိၼ်းဝႃႈ ၼႂ်းတၢင်းၼႂ်းၼႆႉ ယၢမ်ႈမီးပႃတူဝ်ယႂ်ႇယႂ်ႇၼႆႉ မီးဢေႃႈ မီးဢေႃႈၼေႃႈ။ မီးဢေႃႈ တေၵေႃႈ မီးဢေႃႈ မီးဢေႃႈၼေႃႈ။ ၵေႃႈၼႃႇ ပေႃး လိူၼ်လပ်းလိူၼ်မူၼ်း ပေႃးပိူၼ်ႈဢဝ်ၶဝ်ႈၸွမ်းသွင် လိူၼ်မၼ်းၼႆႉဢွၵ်ႇ ၼၼ်ႉၼေႃႈ။ ဢေႃႈ ၸူးဢွၵ်ႇသေသေ။ ဢေႃႈ ၸူးဢွၵ်ႇသေ ပိူၼ်ႈႁွင်ႉပႃယင်းဢႃႈ ပႃႈလဝ်ႈ။ ပႃ ပႃၽႃၼေႃႈ။ ဢေႃႈ ဢူဝ်ႈ တႃႇတူဝ်ဢၼ်ယႂ်ႇၼေႃႈ မွၵ်ႈၼႆႉၼႆႉ မိူဝ်ႈၶဝ်လဵၵ်ႉၼႆႉ။ ဢေႃႈ။ မၼ်း သီႇတႅပ်း သီႇတႅပ်းၼၼ်ႉ။ ဢေႃႈ။ မႃးဢဝ်ၵိၼ်လႅပ်ႈ။ ဢေႃႈ။ မႃးၸပ်းၵဝ်လၢင်းၶိူဝ်းၼႆႉ။ ဢေႃႈ ဢေႃႈ။ မႃးဢဝ်ၵိၼ်လႅပ်ႈတူဝ်။ ဢေႃႈ။ မႃးဢွႆႇၵူၺ်ႈဢွႆႇႁၢင်မၼ်းႁႄႉ။ မၼ်းဢွၵ်ႇမႃးႁဝ်း ၵွင်ႈႁဝ်းယိုဝ်း။ ဢေႃႈ။ တၢင်းၶမ်ႈမႃး ၵႂႃႇမႃးဢဝ်။ ဢေႃႈ ၼၼ်ႉၼေႃႈ။ ဢေႃႈ။ ဢေႃႈ။ တေႃႈလဵဝ် မၼ်းၵိုတ်းလၢႆတူဝ်လႃႇ။ ၵိုတ်းတူဝ် ဢၼ်တူဝ်ယႂ်ႇ။ ဢေႃႈ။ ႁၢတ်ႇ ႁၢတ်ႇလဵၵ်ႉလဵၵ်ႉၼၼ်ႉ မၼ်းမီးဝႆႉ။ ဢေႃႈ ဢၼ်မိူဝ်ႈၵွၼ်ႇၼႆႉ မီးသွင်တူဝ်။ ဢေႃႈ မိူဝ်ႈတၢင်းမီးသွင်တူဝ်။ ဢေႃႈ မႃးၼၼ်ႉ မႃးယိုဝ်းတူဝ်။ ဢေႃႈ ဢေႃႈ တူဝ် ဢေႃႈ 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 ပႃၽႃလူင်ၼၼ်ႉၼႃႇ။ ဢေႃႈ ပႃၽႃၼေႃႈ။ ဢေႃႈ ပႃၽႃ။ ပေႃႈထဝ်ႈယၢမ်ႈႁၼ်ၼႃႇ။ ႁၼ်ၼေႃႈ။ ႁၼ်ၼေႃႈ။ ဢေႃႈ ပဵၼ်မိူဝ်ႈႁဝ်းလဵၵ်ႉ ႁဝ်းၸိူဝ်းႁၼ်ၼႆႉႁႃႉ။ ဢေႃႈ။ ဢေႃႈ ၶႃႈၼႆႉ ဢၼ်ၼႆႉ 70 ယၢမ်းၼႆႉၼႆႉ။ ဢေႃႈ တၢင်းလိုၵ်ႉၼႆႉ ၸူဝ်ႈလၢႆမႆႉၸလွမ်ႉၶႃႈဝႃႈလႃႇ။ ၼႆႉႁႃႉၼႆႉ။ ဢေႃႈ။ မၼ်းလိုၵ်ႉတႄႉႁႃႉ။ မၼ်းလိုၵ်ႉတႄႉၼေႃႈ။ ၼႆႉမွၵ်ႈၶူဝ်း။ ဢေႃႈ ၼႆႉ ဢေႃႈ ဢေႃႈ ၼၼ်ႉၼေႃႈ။ ၸဵမ်ၸႂ်ၼႆႉႁႃႉ။ ဢေႃႈ။ လူင်းလၢင်းၼႆႉႁႃႉ လူင်းၼႆႉ။ ဢေႃႈ လူင်းလၢင်းၼေႃႈ။ ဢေႃႈ။ ပေႃးလူင်းလၢင်း ပႃမၼ်းၵေႃႈယူႇလႆႈႁဝ်းလႃႇ။ ဢေႃႈ မၼ်းၶဝ်ႈယူႇတႂ်ႈႁၢၵ်ႈမႆႉ ၼႂ်းႁူၵေႃႈမီးႁႃႉ။ ဢေႃႈ မၼ်းမီးတီႈသေႃႉမၼ်း။ မၼ်းမီးတီႈသေႃႉမၼ်း။ ဢေႃႈ ဢေႃႈ ၼၼ်ႉၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ဢေႃႈ ဢေႃႈ။ ၼႆႉ ၼမ်ႉတႃႇၵိၼ်ႁႃႉ တႃႇပႃး။ ၵိၼ်ဢၢပ်ႇ ဢၢပ်ႇဝႃႈႁႃႉ။ ယဝ်ႉၼႆမူတ်းဢႃႈၼေႃႈ။ ယဝ်ႉၼႆမူတ်းဢႃႈ။ တင်းဝၢၼ်ႈၼႆႉႁႃႉၼႃႇ။ ဢေႃႈ။ ဢေႃႈ။ ဢၼ်ၶွင်ၵေႃႈ မီးၵူၺ်းၼမ်ႉမေႃႇ။ ၸွမ်းလႅင်းၼႆၼႃႇ။ ဢေႃႈ။ ၵေႃႈ တႃႇၵူၼ်းၼႂ်းဝၢၼ်ႈ ဢၼ်ၼမ်ၼမ်တႄႉ ၵမ်ႈၼမ်မႃးၵိၼ်ၼႆႉ။ ဢေႃႈ။ ဢမ်ႇမီးထႅင်ႈ တၢင်းႁဝ်းၵႂႃႇမိူဝ်ႈၵႆ မီးထႅင်ႈ ဢူဝ်ႈ ႁၼ်ႉ။ ဢေႃႈ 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 ဢေႃႈ။ ၼၼ်ႉႁၼ်ႉ မီးသွင်လိၼ်း သၢမ်လိၼ်းၼႃႇ။ ၼႆႉ ၼမ်ႉသႂ်ၼႃႇ ပေႃႈထဝ်ႈၼေႃႈ။ ဢေႃႈ။ ၼမ်ႉသႂ်ၼႆႉ လွတ်ႈၸႅတ်ႈဢဝ်ၼႃႇ ပေႃးၵိၼ်ၵေႃႈ ဢမ်ႇလႆႈၸႅတ်ႈဢဝ်ၼေႃႈ။ ဢမ်ႇလႆႈၸႅတ်ႈဢဝ်ႁႃႉ။ ဢေႃႈ ဢမ်ႇလႆႈထွင်ဢဝ်ၼႃႇ။ ဢေႃႈ ဢမ်ႇလႆႈထွင်လႄႈ ၸွင်ႇမီးၶၢၼ်ၼႃႇ ပေႃႈထဝ်ႈ။ ၸိူင်ႉႁဝ်းၶႃႈတင်ႈဝႆႉၼႆႉ တေမီးယူႇ။ မီးယူႇၼေႃႈ။ မီးၵႃႈႁိုဝ်။ ဢေႃႈ မီးၵႃႈႁိုဝ်ၼေႃႈ။ ဢေႃႈ ဢေႃႈ ၼႆႉၵေႃႈ တင်ႈဝႆႉၼႆႉၼႃႇ။ ဢေႃႈ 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 လဵင်ႉသၢႆၸႂ်ၵူၼ်းၼႂ်းဝၢၼ်ႈၼႆႉ ဢေႃႈ မွၵ်ႈ 200 ၼႆႉၼေႃႈ။ ဢေႃႈ တေမိူဝ်ႈပေႃႈထဝ်ႈ မီးမိူင်းၵူၼ်းၼေႃႈ။ ဢေႃႈ တေမိူဝ်ႈပေႃႈထဝ်ႈပႆႇၵိူတ်ႇၼၼ်ႉၼႃႇ။ ဢေႃႈ ၼၼ်ႉၼႃႇ။ ဢေႃႈ ဢေႃႈ တေမိူဝ်ႈပၢၼ်ပူႇပၢၼ်မွၼ်ႇပုၼ်ႉမႃးၼေႃႈ။ ဢေႃႈ လၵ်းထၢတ်ႈၵူၼ်းၼေႃႈ။ ၽူႈဢွင်ႇမီးတၢင်းၼႂ်း မီးတၢင်းၼႂ်း မီးတၢင်းၼႂ်းၼႃႇ မီးတၢင်းၼႂ်း မၼ်းဝုၼ်ႉၶိုၼ်ႈ မၼ်းဝုၼ်ႉၶိုၼ်ႈၼႆႉ မၼ်းၶိုၼ်ႈ ၸိုဝ်ႈဝႃႈ ၵူႈပွၵ်ႈဢႆႈဝႃႈ ၼမ်ႉတိုၼ်ႈၼႆႉ ၼမ်ႉတိုၼ်ႈၼႆႉၼေႃႈ။ ၼမ်ႉတိုၼ်ႈ။ ဢေႃႈ ၼႆႉၼႆႉ ဢေႃႈ ၸိုဝ်ႈမိူဝ်ႈၵွၼ်ႇ ပိူၼ်ႈႁွင်ႉၼမ်ႉတိုၼ်ႈ။ ဢေႃႈ ဢေႃႈ ၼမ်ႉတိုၼ်ႈလူင်ၼႆႉၼႆႉ။ ဢေႃႈၶႃႈ ဢေႃႈ ဢေႃႈ သႃႇထုၼႃႈ ပေႃႈထဝ်ႈၼႃႈ တီႈပၼ်တၢင်းႁူႉၶႃႈ။ ဢေႃႈ ဢေႃႈၶႃႈ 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 ၼႆႉၶႃႈၼေႃႈ ၼမ်ႉသႂ်ၸဝ်ႈငဝ်းၶႃႈၼႃႈ။ ဢေႃႈ ယွၼ်းမွၵ်ႇၶိုၼ်းၼႃႈ။ တႄႉလႄႈ မီးလၢႆပွၵ်ႈလၢႆၼႆႉ ၵေႃႈမီး 14 ပဵၼ်ဝႆႉၼေႃႈ။ 14 လိၼ်းၼႃႈ။ 14 လိၼ်း။ ဢေႃႈ မိူဝ်ႈၵွၼ်ႇမီးလၢႆလိၼ်းၵေႃႈ။ မိူဝ်ႈၵွၼ်ႇတႄႉ မီးၵဝ်ႈလိၼ်းၼေႃႈ။ ဢေႃႈ ၵဝ်ႈလိၼ်း။ မိူဝ်ႈပဵၼ်ၵဝ်ႇၼၼ်ႉၼႃႇ ၼၼ်ႉပဵၼ်ၵဝ်ႇ။ မႆႉလႅင်ႁႂ်ႈၼႂ်းၵူၼ်းလႄႈ တူၺ်း ဢေႃႈၶႃႈ ၼႆႉၵေႃႈ ပေႃႈထဝ်ႈၶႆႈၼႄပိုၼ်းႁဝ်းၶႃႈၼေႃႈ၊ ပေႃႈထဝ်ႈၶႆႈၼႄပိုၼ်းႁဝ်း။ မိူဝ်ႈဝၼ်းပုၼ်ႉ ဢၼ်ႁဝ်းၵေႃႈဢမ်ႇလႆႈထၢမ်ၸွတ်ႇတႄႉၸိူင်ႉၼႆ မိူဝ်ႈၼႆႉ ပေႃႈထဝ်ႈဝႃႈ မႃးၶႆႈၼႄပိုၼ်းႁဝ်းၶႃႈၼေႃႈ ပၼ်ႁိုဝ်ၼႆ။ လွင်ႈပႃၽႃၼၼ်ႉၵေႃႈ တၵႃႇႁဝ်းထွမ်ႇမႃးၵူၺ်းၶႃႈၼေႃႈ။ မၼ်းလႅပ်ႈပဵၼ်လႆႈယူႇၶႃႈၼႆ။ တၢင်းမိူၵ်ႈလိူင်ႇၵူၼ်းၼႆႉၵေႃႈ ပႃၵေႃႈၸွမ်းၶႃႈၵိၼ် လီထုၵ်ႇလီပဵၼ်ၶႃႈၼေႃႈ။ ပေႃးႁဝ်းယူႇၵူၺ်းႁဝ်းတႄႉ ဢမ်ႇမီးလွင်ႈသုၵ်ႉသင်ၶႃႈ မိူင်းတႆးၼႆႉ။ ပေႃးပိူၼ်ႈမႃးယူႇၸွမ်းႁဝ်း ႁဝ်းယူႇၵိၼ်ၵူၺ်းႁဝ်းၼႆႉလီၼႃႇ။ ၵူၺ်းၼႆႉ မၼ်းမီးလၢႆၸၢဝ်းၶိူဝ်းၼႃႇၶႃႈၼေႃႈ။ မႃးယူႇ မႃးပိုင်ႈဢိင်ပႃႇရမီႇမိူင်းႁဝ်း မႃးၵိၼ်ၶဝ်ႈမိူင်းႁဝ်း ဢမ်ႇပႆႇမႃးယႃႉမိူင်းႁဝ်းၵွၼ်ႇၶႃႈၼႆႉ။ ၼႆႉတႄႉ မိူဝ်ႈဢွၼ်တၢင်းတႄႉ ႁဵတ်းၼႆႁႃႉ ၼႆႉ ၵူၼ်းထဝ်ႈၵႆႉလၢတ်ႈၼႄႁဝ်းၶႃႈၼႃႇ။ ဢေႃႈ ဢေႃႈ။ မၼ်းတေပဵၼ်ႁူးယႂ်ႇယႂ်ႇႁဵတ်းၼႆႁႃႉၵႃႈ။ ဢေႃႈ မိူဝ်ႈပၢၼ်ၼၼ်ႉတႄႉ ႁွင်ႈဝၢၼ်ႈၵေႃႇသၢင်ႈမိူင်းၵေႃႈလီႁႃႉၼေႃႈ။ ဢေႃႈ။ ပီႈၼွင်ႉၶႄႇၶဝ်မႃးႁႃႉၼႃႇ။ တၢင်းပီႈၼွင်ႉၶႄႇဢုတ်းၼႆႉ ႁူးၼႆႉပဵၼ် မီးၵႃႈၼႂ်းႁူးႁႃႉၼႃႇ ႁူးယႂ်ႇႁႃႉၼႃႇ။ ဢေႃႈ ဢေႃႈ။ ဢေႃႈ ဢဝ်မွင်းသဵင်လူင်လူင် လူင်းဢုတ်းႁႃႉဝႃႈ။ ဢေႃႈ။ သမ်ႉၵႂႃႇဢုတ်းၵႆတၢင်းတႅမ်ႇႁႂ်ႈထႅင်ႈ ႁူးႁႂ်ႈၼႆႉ ၵူဝ်ပဵၼ်ၼမ်ႉတဵင်း ၵူဝ်ပဵၼ်ၼမ်ႉလူင်ၼႆႁႃႉ။ ဢေႃႈ လႆႈဢိုတ်းဝႆႉ။ လႆႈဢိုတ်းဝႆႉဢေႃႈ။ တႄႇလဵဝ်တိုၵ်ႉမီးယူႇၼႃႇ။ မၼ်းလိုၵ်ႉဢဝ်ႁႃႉ။ ဢေႃႈ။ ၼႆႉတႄႉၵေႃႈ ဢဝ်လူင်းလၢင်းၵေႃႈ ႁၼ်ၼေႃႈ။ ႁၼ်ဢဝ်ၼႆ ယူႇတႂ်ႈလိၼ်မႃးလႄႈယဝ်ႉ။ ဢေႃႈ မိူဝ်ႈဢွၼ်တၢင်းတႄႉ ၸိူင်ႉဝႃႈႁၼ်ၼႃႇ ဢၼ်ၶဵတ်ႇၵၢတ်ႈၵူၼ်းၵူႈပွၵ်ႈၵေႃႈ မၼ်းဢမ်ႇၶဵတ်ႇၵၢတ်ႈမိူၼ်ၼႆႁႃႉၼေႃႈ။ ၵေႃႈမႄႈဢၼ်မိူၼ်ၸိူင်ႉဝႃႈ တႅၼ်းႁႄႉၼွၵ်ႈၼႆႉ မၼ်းလႆႈႁႄႉႁႃႉၼႃႇ။ ၼမ်ႉလူင်းမႃး လူင်းမႃး မႃးထွင်ႈတဵမ်ႁႄႉႁႃႉ။ ဢေႃႈ သႃႇထု သႃႇထု ပေႃးၼိုင်ႈပီၼိုင်ႈပွၵ်ႈၼႆႉ လႆႈမႃးႁဵတ်းပွႆးပၼ် လႆႈမႃးတၢင်ႇယင်ပၼ်ၽွင်ႈ မီးဢႃႈဝႃႈ။ မီးဢေႃႈ။ မီးၼေႃႈ။ ဢေႃႈ မီးလိူၼ်လႂ်ၽွင်ႈဢၼ်ၼၼ်ႉ။ ႁဝ်းၶႃႈႁဵတ်းၼႆႉ ပေႃးဝၢႆးဢွၵ်ႇဝႃႇႁႃႉ။ ဢွၵ်ႇဝႃႇၼိုင်ႈပွၵ်ႈၼေႃႈ။ ဢွၵ်ႇဝႃႇၼိုင်ႈပွၵ်ႈႁႄႉ ၶဝ်ႈဝႃႇၼိုင်ႈပွၵ်ႈ။ ဢေႃႈ သမ်ႉလိူၼ်ႁႃႈပွၵ်ႈၼႃႇႁႃႉ။ ဢေႃႈ သၢမ်ပွၵ်ႈၼိုင်ႈပီ။ သၢမ်ပွၵ်ႈ ဢေႃႈ လႆႈမႃးႁဵတ်းယင်လူႇၽွင်ႈၶႃႈ။ လႆႈမႃးႁဵတ်းပွႆးတေႃႇ တေပဵၼ်ဢုပ်ႇလူင်လူင်ႁႂ်ႈၼႆႉ။ ဢေႃႈ ဢေႃႈ။ ၼၼ်ႉတႄႉ တၢင်းဝၢၼ်ႈဢွၼ်ႇမႃး ၵိူဝ်း ၸဵင်ႇၸဵင်ႇႁႃႉၼႃႇ။ ပေႃးဢမ်ႇႁဵတ်းၼႆ ၼမ်ႉၸၢင်ႈႁႅင်ႈဢမ်ႇဝႃႈ။ ဢၼ်ဝႃႈၼမ်ႉၸၢင်ႈႁႅင်ႈတႄႉ ဢမ်ႇဝႃႈႁႃႉ။ ဢေႃႈ ၵွပ်ႈပိူဝ်ႈဝႃႈ ထုင်းၸၢမ်ႇ ၵူၼ်းထဝ်ႈ ၵူႈပွၵ်ႈယၢမ်ႈႁဵတ်းဝႆႉႁႃႉ။ ႁဝ်းၵေႃႈႁဵတ်းၸွမ်းၵူၼ်းထဝ်ႈဝႆႉ။ ဢေႃႈ ဢေႃႈ ဢေႃႈ။ ၶိုၼ်ႈၸႂ်မိူင်း။ ဢေႃႈ ဢေႃႈ။ ၶိုၼ်ႈၸႂ်မိူင်း မၼ်းပဵၼ်ၽိင်ႈထုင်းၵႂႃႇၼေႃႈ။ ၽိင်ႈထုင်းၼႆႉႁႃႉ။ ဢေႃႈ ဢေႃႈ ဢေႃႈ။ မိူၼ်ၸိူင်ႉဝႃႈ ပေႃးဝႃႈႁဝ်းၶႃႈတိုၵ်ႉႁဵတ်းၼႆၼႆႉ မိူၼ်ၸိူင်ႉလၢမ်ႇၸိူဝ်းၼႆႉ ပႃးၶွပ်ႈမူတ်းႁႃႉၼႆႉ။ ဢေႃႈ ႁိူၼ်းဢၼ် ဢၼ်ၼမ်ႉၼႆႉ ပေႃးၽိတ်းၽီႁႅင်းဢၼ်လဵဝ်ၼွႆႉမီး။ ႁဝ်းၶႃႈဢမ်ႇယၢမ်ႈယိၼ်း။ ယၢမ်ႈယိၼ်းၼေႃႈ။ ယၢမ်ႈယိၼ်းၼႃႇ။ ဢေႃႈ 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 ၵေႃႈမီးၽႂ်ႁဵတ်းၽိတ်းၽီၵၼ်ၼေႃႈ။ ဢေႃႈ ၵူၺ်းၵႃႈ ႁဝ်းၶႃႈမႃးလၢင်းၼႆၵေႃႈ လႆႈတိူင်ႇလႆႈၵၢဝ်ႇဢႄႈ။ လႆႈတိူင်ႇလႆႈၵၢဝ်ႇႁႄႉ ၸင်ႇဝႆႉလူင်းလၢင်းႁႃႉၼေႃႈ။ ဢေႃႈ ၵူၺ်းၵႃႈ လၢင်းၵေႃႈ ၶိုဝ်းႁဝ်းလၢင်းႁႅင်းႁႅင်းလႄႈ ဢမ်ႇႁႅင်းလႆႈႁႃႉၼႆႉ။ ဢမ်ႇႁႅင်းလႆႈၼေႃႈ။ ဢမ်ႇႁႅင်းလႆႈႁႃႉ။ ဢေႃႈ ဝွတ်ႈတႃႇသေႇၼႃႇ။ ဝွတ်ႈသေႇသေႇႁႃႉ။ ဢေႃႈ ဢၼ်ၵူၼ်းလူႉယွၼ်ႈၼႆႉမီး။ ဢမ်ႇမီးႁႃႉ။ ဢမ်ႇမီးၼေႃႈ။ ဢေႃႈ ဢမ်ႇမီးႁႃႉ။ ဢၼ်တီႈဝႃႈပိူၼ်ႈမႃးယိုဝ်းပႃတၢႆဢၼ်တေႃႇႁဝ်းလူႉယွၼ်ႈၵႂႃႇၼၼ်ႉ။ ယိၼ်းၶၢဝ်ႇ။ ယိၼ်းၶၢဝ်ႇလႆႈလူႉဢေႃႈ။ လူႉၼေႃႈ။ ဢေႃႈ လူႉမူတ်းဢႃႈၼေႃႈ။ ဢေႃႈ ၸၢၼ်ႈၵႂႃႇၵိၼ်ၼၼ်ႉၼႃႇ။ ဢေႃႈ ဢေႃႈ ၼၼ်ႉတႄႉၵေႃႈဝႃႈ မၢၼ်ႈတပ်ႉၵဝ်ႈလၢင်းၶိူဝ်းၼႆႉ။ ဢေႃႈ ဢေႃႈ ၵေႃႈၼႆၵေႃႈၼေႃႈ။ ဢေႃႈ မၼ်းပဵၼ်တွင်ႉႁေႁႄႉ။ ဢေႃႈ လူႉပႅတ်ႈ။ ဢေႃႈ ဢေႃႈ သႃႇထုၶႃႈ ပၼ်တၢင်းႁူႉ။ ဢေႃႈၶႃႈ ႁပ်ႉပူၼ်ႉမိူဝ်းၼေႃႈ ပေႃႈထဝ်ႈၼေႃႈ။ ဢေႃႈ ဢေႃႈၶႃႈ။ ၵူၼ်းဝၢၼ်ႈၵေႃႈ ဢမ်ႇႁတ်းဢဝ်ၵိၼ်ႁႃႉ။ ဢူဝ်ႈ ယဝ်ႉႁႃႉလေႃႇ ပေႃးၼႆတႄႉ ၽႂ်ႁတ်း။ ဢေႃႈၶႃႈ မႃးတူၺ်းဢၼ်ၼႆႉၼေႃႈ ၸၼ်ႉသွင်ၸၼ်ႉ တီႈပေႃႈထဝ်ႈႁဝ်းလၢတ်ႈမႃးၵႆႈၼေႃႈ တေပဵၼ်ၸၼ်ႉတၢင်းၼႂ်းပုၼ်ႉၶႃႈယဝ်ႉၼေႃႈ ၸၼ်ႉတၢင်းၼႂ်းႁႄႉ ၵဝ်ႈၸၼ်ႉၼႆႉ တၢင်းၼွၵ်ႈၼႆႉၶႃႈယဝ်ႉ ၸၼ်ႉတၢင်းၼႂ်းပုၼ်ႉၼႆႉ ဢမ်ႇတၼ်းၶိုတ်း ၸၼ်ႉၼွၵ်ႈၼႆႉ တၼ်းၶိုတ်းဢူႈၼႆႉ။ ဢေႃႈၶႃႈ ဢုၼ်ႇၸၢင်ႈၵေႃႈ ဢမ်ႇၸၢင်ႈၶဝ်ႈထၢႆႇၼေႃႈ မၼ်းယူႇလိုၵ်ႉၼႃႇ ၵေႃႈတူၺ်းဢဝ် ၵႃႈၼႆႉ။ ဢေႃႈၶႃႈ သႃႇထု သႃႇထုၶႃႈ။ ထႅင်ႈသွင်ႁိူၼ်းၼႆႉ ယွၼ်ႉဝႃႈၵႆဢဝ်ၼႆ ႁဝ်းၵေႃႈတေၽၢၵ်ႇဝႆႉတီႈႁိူၼ်းပေႃႈလူင်ႁဝ်းၼႆႉၶႃႈၼေႃႈ၊ ႁိူၼ်းပူႇၵၢင်ႉပူႇၵႄႇႁဝ်းၼႆႉၶႃႈ။ လႄႈၵေႃႈ ႁဝ်းၵေႃႈၵႂႃႇတွၼ်ႈပၼ်ၼႆၶႃႈၼေႃႈ။ ၼႆႉႁဝ်းၶႃႈ ၼႆႉၵေႃႈပဵၼ်ႁူမ်ၸူမ်းၸွမ်းၶႃႈ။ ႁူမ်ၸဝ်ႈၵေႃႈ ယွၼ်ႉဝႃႈၵႂႃႇထႅင်ႈၵႆၼႃႇၼႆ တၵႃႇဝႃႈ တေဢဝ်ၵႂႃႇတွၼ်ႈပၼ်ၼႄ တေဢဝ်လူႇပၼ်ၼႄ ၼႆၶႃႈ။ ဢုၼ်ႇၸၢင်ႈၵေႃႈ လႆႈဢဝ်မႃးသိမ်းဝႆႉ သိမ်းဝႆႉၵႃႈၼႆႉ။ မၼ်းတူၵ်းႁိူၼ်းၼၼ်ႉ ႁိူၼ်းၼႆႉ တၢင်းပိူၼ်ႈၼၼ်ႉ။ ဢေႃႈ ဢေႃႈ။ ႁိူၼ်းပႃႈဢူဝ်းႁဝ်း။ ဢေႃႈ ၼႆႉ ဢၼ်မႄႈႁိူၼ်းမီးၵႃႈၼႆႉႁႃႉ။ ဢေႃႈ ဢေႃႈ ပၼ်ၼႆႉၵေႃႈလႆႈ။ ယႃႈသၢမ်လွႆၶႃႈဝႃႈၼႆႉ တီႈပွင်ၶူမ် ယႃႈၶူမ်သၢမ်လွႆ။ ပေႃးဢူမ်သႂ်ႇသူပ်းမႃး သႂ်ႇဢူမ်သႂ်ႇသူပ်းဝႆႉၵေႃႈ ပႆလႄႇလွႆသၢမ်လွႆ မၼ်းၵႆၸၢင်ၼႆၶႃႈဝႃႈၼႆႉ။ ၼႆႉ ယႃႈမႅၼ်ႈၼႆႉၶႃႈ။ ဢေႃႈ ပေႃႈထဝ်ႈၼႆႉ ပေႃႈထဝ်ႈဢၼ်ဢွၼ်ႁဝ်းၵႂႃႇ ၵမ်ႉထႅမ်မႃး မိူဝ်ႈၵႆႈၼႆႉ ပဵၼ်ၵူၼ်း ပဵၼ်ပေႃႈထဝ်ႈၵပ်းလုပ်ႇၵပ်းသင်ၶႃႈၼေႃႈ။ ၵမ်းႁဝ်းၵႆႉထွင်ႇထၢမ်တူၺ်းဝႃႈ ပေႃးပဵၼ်တၢင်းပဵၼ်ၵပ်းလုပ်ႇၸိူင်ႉႁိုဝ် တေယႃလႆႈ ဢမ်ႇယႃလႆႈၼႆ ၵမ်းပုၼ်ႈၸၢင်ႈၵႆႉထၢမ်တူၺ်းၶႃႈ။ ဢေႃႈ ၼႆႉၶႃႈ ပေႃႈထဝ်ႈတေတွၼ်ႈပူႇၼႃႇ။ တၢင်းတီႈၵူမ်ႈၼႃႇ ဢေႃႈ ၸဝ်ႈၼႃႇ။ ပေႃႈထဝ်ႈၶႂ်ႈထၢမ်ဝႃႈ ပေႃႈထဝ်ႈပဵၼ်မေႃယႃၵပ်းလုပ်ႇၶႃႈ ၸိုဝ်ႈၼေႃႈ။ ႁဵတ်းဢေႃႈ။ ႁဵတ်းဢေႃႈၼေႃႈ။ ဢေႃႈ ဢေႃႈ ႁဵတ်းမႃးလၢႆပီ။ ၼႂ်းမိူဝ်ႈႁဝ်းၶႃႈ ဝၢႆးၶုၼ်သႃႇၶျႃႉလႅင်း တီႈမိူဝ်ႈ ၶုၼ်သႃႇပႆႇၶျႃႉလႅင်း ႁဝ်းၶႃႈလႆႈၵႂႃႇ သွၼ်တီႈပုၼ်ႉၼၼ်ႉၼႃႇ။ ဢေႃႈ ႁူဝ်မိူင်း။ ဢေႃႈ ႁူဝ်မိူင်းၼေႃႈ။ ဢေႃႈ ဢေႃႈ ၵမ်ႈၼမ်ၼႆႉ ဢၼ်ပိူၼ်ႈမႃးၼႆႉ ဢၼ်ႁၢႆၼႆႉ ႁူဝ်ပၢၵ်ႇၼႆႉ မွၵ်ႈၵၼ်ႁိုဝ် ပၢၵ်ႇၵေႃႈ ဢၼ်ႁၢႆဢမ်ႇမီး။ ဢၼ်ႁၢႆဢမ်ႇမီးၼေႃႈ။ ဢေႃႈ ၸႂ်ႈလႄႈ ယႃႇႁႂ်ႈတႄႉ။ ဢေႃႈ လုပ်ႇၼႆႉ လႆႈၸတ်းႁႃႉ ႁၵ်းႁႃႉ။ ႁၵ်းၵေႃႈယႃႇ ၼႃႈၶႅင် ၸိူဝ်းၼႆႉၵေႃႈ ၺႃး သီႇႁၵ်းၵေႃႉၶႃႈၼႃႇ။ ဢေႃႈ ႁၵ်းၵႂႃႇၵၢင်ၼႃႈၶႅင်ႁႂ်ႈၼႆၼႃႇ။ ဢေႃႈ ၼၼ်ႉၼေႃႈ။ ဢေႃႈ ပႆလီၶိုၼ်းၼေႃႈ။ မွၵ်ႈလၢႆလိူၼ်ၼၼ်ႉလႄႈႁႃႉ ယူႇတီႈဝႃႈ တၢင်းပဵၼ် မွၵ်ႈလိူၼ်ပၢႆၼႆႉၵေႃႈ ႁၢႆၼေႃႈ။ ဢေႃႈ ဢေႃႈ ပိူၼ်ႈႁႂ်ႈၶီႈၶႃႈၵႂႃႇၵျၢမ်းလႆႈၵမ်းလဵဝ်တႄႉ ဢမ်ႇလႆႈ။ ဢမ်ႇလႆႈၼေႃႈ။ ဢေႃႈ တေလႆႈၵႂႃႇ တေလႆႈၵၢပ်ႈဝႆႉယူႇ ဢဝ်ယႃ ဢဝ်ယႃမတ်ႉၵႂႃႇဝႆႉဝႃႈ။ ဢေႃႈ ပေႃႈထဝ်ႈမီးၵႃႇထႃႇထႅင်ႈႁႃႉ။ ဢၼ်ၼၼ်ႉတႄႉ ၼမ်ႉ ၼမ်ႉမူၼ်း ၼႆႉႁၼ်ႉ ၼမ်ႉမူၼ်း ၼမ်ႉမူၼ်း ၼႆႉ။ ဢေႃႈ ၼမ်ႉမူၼ်း။ ဢေႃႈ ဢၼ်ၼၼ်ႉတႄႉ ယႃႈယႃ ဢေႃႈ ယႃႈယႃ ၼႆႉ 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 ပေႃႈထဝ်ႈၸီႉ ၸဝ်ႈ ပေႃႈထဝ်ႈ ၼႆႉ ၼႆႉ သပ်းပွင်ႇ ပွင်ႇ ယိုတ်းႁႃႉၼႆႉ ၼႆႉ ဢဵၼ်ယိုတ်းႁႃႉၼေႃႈ။ ဢေႃႈ ဢေႃႈ ၼႆႉ ၼႆႉၵေႃႈ လႆႈပႃးမဵဝ်းၼေႃႈ။ ဢေႃႈ ႁမ်ႉယၢင်ႇထႅင်ႈဢႃႈ။ ၵႂၼ်းလမ်မဵဝ်း ၵႂၼ်းလမ်မႃးၼေႃႈ။ ဢေႃႈ ဢေႃႈ ႁမ်ႉယႃႈတိုတ်းသိပ်း။ ယႃႈတိုတ်းသိုပ်ႇ။ ဢေႃႈ ၸိူဝ်းၼႆႉ ၼႆႉပဵၼ်ဢၼ်သိုပ်ႇဢဵၼ်။ ဢေႃႈ။ ၵမ်းၼႆႉ ႁမ်ႉထႅင်ႈ ဢၼ်သိုပ်ႇလုပ်ႇ မၼ်းတေသိုဝ်ႈဝၢႆႇမိူင်းၼႆဢေႃႈ။ ဢေႃႈ။ မိူဝ်ႈၼၼ်ႉ ပဵၼ်ၶႄႇဢႃႈၼႃႇ ဢၼ်သွၼ်ႁဝ်းမိူဝ်ႈႁဝ်းၶႃႈၵႂႃႇႁူဝ်မိူင်း။ ဢေႃႈ။ ၶွင်တီႈမိူဝ်ႈၶုၼ်သႃႇပႆႇၶျႃႉလဵင်ႉႁဝ်းၶႃႈ လႆႈၵႂႃႇၼႆႉ မၼ်းႁိုင်ၵႄႈ 20 ပီပၢႆ။ ပေႃးထဝ်ႈ ပေႃးပဵၼ်သြႃႇ ပေႃးထဝ်ႈလႃႇ။ ၶႄႇၼၼ်ႉႁႃႉ။ ၶႄႇဢႃႈၼေႃႈ။ ဢေႃႈ မိူဝ်ႈၼၼ်ႉ ၶုၼ်သႃႇပႆႇၶျႃႉလဵင်ႉ။ ပေႃးထဝ်ႈၵေႃႈ လႆႈႁၢင်ႈသွၼ်မၼ်း သွၼ်မၼ်းၼႃႇမႃး။ ဢႃႈ ၵူၼ်းတင်းၼမ်ဢေႃႈ ၵူၼ်းၼႃႇ ဢေႃႈ ႁဝ်းၶႃႈၼႆႉ ႁမ်ႉပဵၼ် လႆႈၵႂႃႇၸွမ်းႁဝ်းတိၵ်းတိၵ်း ၵႂႃႇတဝ်ႈထိူၼ်ႇၼၼ်ႉၼႃႇ။ ဢေႃႈ လၢႆႁူႉၸေး ယႃႇၸေးၼေႃႈ။ ဢေႃႈ ဢၼ်ဢယႃႇ ၵွၼ်ႇၸၼ်ႉၼၼ်ႉ ပိူၼ်ႈႁမ်ႉၵႂႃႇ။ ဢေႃႈ ပိူၼ်ႈ မီးႁဝ်း သွင်ၵေႃႉဢၼ်ၵႂႃႇ။ ၵူၼ်းၼႃႇ ဢၢႆႈၼၼ်ႉတႄႉ မၼ်း တင်းလုၵ်ႈတင်းမေးႁဝ်း ၵႂႃႇမီးမိူင်းထႆး ပိူၼ်ႈတမ်းဢွၵ်ႇမႃး ဢွၵ်ႇမႃးမိူဝ်ႈပေႃႈတၢႆ။ ၼႆႉ ယႃႈၼႆႉၵေႃႈ ၼင်ႇပႃး။ ၼႆႉ ပႃးႁႃႉ ၼႆႉ ပႃးၼေႃႈ။ ၼႆႉပဵၼ် လႆႈဝႃႈ ယႃႈၽႅတ်ႈတႆးၼႆႉ ၼႆႉတႄႉ ဢေႃႈ ဢေႃႈ ၶူမ်သၢမ်လွႆ။ ဢေႃႈ ပေႃးၵူၼ်ႈၵူၼ်ႈၵိုၼ်းၵိုၼ်းၼႆႉ ဢဝ်ဝႆႉၼႆႉ ၸေႈၵိၼ်ၼမ်ၼႆႉ။ ဢေႃႈ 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 ၶႃႈ။ ပေႃးၼႆ ၵေႃႈ ပေႃးထဝ်ႈမီးယႃႈယၢင်ႇ ပေႃးဢၼ်သႂ်ႇ ဢၼ်ၵပ်းလုပ်ႇၼႆႉ ၼႆႉ ပူၵ်းပႃး။ ဢဝ်ၼႆႉ မဵဝ်းမဵဝ်းႁႃႉ။ သွင်ဢၼ်ၼႆႉၼေႃႈ။ ဢေႃႈ။ ၶမိၼ်ႉလူး။ ၶမိၼ်ႉၼေႃႈ သႂ်ႇဝႆႉၼႃႇ။ သႂ်ႇဝႆႉၼေႃႈ။ ဢေႃႈ ဝႆႉ ပေႃးသႂ်ႇၼမ်ၵေႃႈ ၶမိၼ်ႉ။ ဢေႃႈ မီးသၢမ်မဵဝ်းၼႃႇ သွင်မဵဝ်း သၢမ်မဵဝ်း ႁႃႈမဵဝ်းၼေႃႈ။ မီးၼႂ်းဝဵင်း ပေႃးထဝ်ႈမူတ်းဢႃႈ ပေႃးထဝ်ႈ မီးႁႃႉ မီးၼေႃႈ။ ၼၼ်ႉ လႆႈၵႂႃႇႁႃၼႂ်းထိူၼ်ႇ။ ဢေႃႈ ဢူဝ်ႈ မီးတဝ်ႈမိူင်းၼၢႆးဝႃႈၼႆႉ ဢူဝ်ႈ ဢၼ်ၵပ်းလုပ်ႇမေႃႈ ဢေႃႈ ဢၼ်ယၢပ်ႇၼႃႇ ဢေႃႈ ၵေႃႉၵပ်းဢဵၼ် ၸႂ်ႈ မိူဝ်ႈ ၸႂ်ႈ ၼႂ်းၼမ်ႉတိုၼ်ႈၼႆႉ မီးၼေႃႈ ၼႂ်းဝၢၼ်ႈ မီးႁႃႉ ၼႂ်းလွႆၼၼ်ႉၼႆႉ မီးၼေႃႈ မီးႁႃႉ လႆႈၵႂႃႇမိူင်းၼၢႆး လွႆၼၼ်ႉမီး ၵေႃႈမၼ်းမီးမိူင်းၼၢႆးဢႃႈ ၽၢႆႇဢွၵ်ႇမိူင်းၼၢႆး ပိူၼ်ႈဢဝ်မႃးၶၢႆမူတ်းႁႃႉ ပေႃးထဝ်ႈႁၢၵ်ႈၵူၺ်း ၶွင်မူတ်းၼၼ်ႉ လႅင်းၵႂႃႇ ၵႂႃႇၵႂႃႇၼေႃႈ ၵႂႃႇၼေႃႈ ၶွင်ၵႆႉပုၼ်ႉ လႆႈၵႂႃႇႁႃၸွမ်းပိူၼ်ႈတိၵ်းတိၵ်းႁေ ဢေႃႈ တွင်းဝႆႉ ၸိုဝ်ႈသဵင်မၼ်းႁေ ႁၼ်တူၼ်ႈႁၼ်ဝႂ်ႁေ ၼႆႉၼႆႉၼႃႇ ဢဝ်မႃး မႃးၸၢမ်းတူၺ်း ၼၼ်ႉၼႃႇ။ တေႃႈလဵဝ် တွင်ႈမီးပုထဝ်ႈ ဢၼ်တူဝ်တႅၼ်းပုထဝ်ႈၼၼ်ႉ တွင်ႈမီးဢႃႈၼႃႇ ၵူၼ်းတတေယႃၼႆႉ လႆႈၽိုၵ်းဝႆႉဢႃႈ။ ၶိုၼ်းလုၵ်ႈ ၵႂႃႇမိူင်းထႆးယဝ်ႉၼၼ်ႉ မႃး ဢေႃႈ ဢၼ်ၼႆႉ လဵဝ်ၸိူဝ်းၼၼ်ႉ ႁဝ်းၽႂ်ၵေႃႈ ပႃးၸႂ် ပႃးၸႂ် ၸိူဝ်းပေႃး တေမီးယူႇ ပေႃးပိူၼ်ႈပဵၼ် သင်ထုၵ်ႇ သင်ဝႃႈပိူၼ်ႈႁၼ်ၵႂႃႇၼႆ ပိူၼ်ႈၶႂ်ႈၵပ်းလုပ်ႇၼႆ ပိူၼ်ႈၵေႃႈတေမႃး ႁႃပေႃႈထဝ်ႈတီႈၼမ်ႉတိုၼ်ႈၼႆႉၼႃႇ ဝၢၼ်ႈၼမ်ႉတိုၼ်ႈ မႄႈလၢင်းၶိူဝ်းၼႃႇၼႃႇ ၶႃႈတေပိုၼ်ၽၢဝ်ႇဝၼ်းပႃးၼႃႇၼႃႇ ပိူၼ်ႈၼႃႇ ပေႃးႁၼ်ၼႆ မၼ်းတေလႆႈႁႅၼ်းထိူၼ်ႇႁေ ဢေႃႈ ၵူၺ်းသွင်ၵွပ်ႇ မႃးၼႆႉ ႁူၺ်ႈပဵင်းၼၼ်ႉတႄႉ ဢုတ်ႇဢူဝ်းယႃႈ သၵ်းသၵ်း ၼႆႉ ပီႈၽိူၵ်ႇပီႈလႅင်ၼၼ်ႉတႄႉ ဢေႃႈ မီးဝႆႉယူႇ ပေႃးထဝ်ႈႁႅၼ်းပၼ်ၼႆၼႃႇၼေႃႈ။ ဢေႃႈ ၸိူင်ႉၼၼ်တႄႉ ဢေႃႈ ႁႅၼ်း ႁႅၼ်း ပေႃးမႃးၼႆ တေဢဝ်ယၢင်ႇမႃးၽွင်ႈ ဢဝ်တႃႇၶူဝ်းၸႂ်ႉသုၼ်ႇတူဝ်ၼႃႇ။ ၶူဝ်းၸႂ်ႉသုၼ်ႇတူဝ် ဢၼ်လူဝ်ႇတႄႉ ႁမ်ႉၶႆႇၵႆႇႁိူၼ်းၼႆႉဢေႃႈ။ ဢေႃႈ ၶႆႇၵႆႇႁိူၼ်း လၢႆးႁူၺ်ႇႁႃႉ။ ဢဝ်ဝႃႈ ၵမ်ႁွင်ႇပူပ်ႉႁၼ်တီႈဢဝ်တႄႉ မၼ်းပဵၼ်ၶႅၼ်ႇၼႆႉၼႆႉ ပေႃးၶႅၼ်ႇလႆႈလူး မွၵ်ႈသွင်ႁူၺ်ႇ။ သွင်ႁူၺ်ႇၼေႃႈ။ ဢေႃႈ ၵူၺ်းၼႃႇ ပေႃး 5 ဝၼ်း 5 ဝၼ်းလႆႈပုတ်ႈ။ ဢေႃႈ 5 ဝၼ်းၼႃႇ ပုတ်ႈၶႆႇလီၼေႃႈ။ ပုတ်ႈၶႆႇၼႆႉ ပုတ်ႈယႃႈၼႆႉ ဢေႃႈ ၸိူင်ႉၼၼ်ၼႃႇ။ 5 ဝၼ်းလႆႈပုတ်ႈတီႈ ဢေႃႈ ၼၼ်ႉလႆႈမႃးထၢင်ႇၵႂႃႇၵႆ ၼမ်ႉတိုၼ်ႈၼႆႉၼႃႇ။ ပေႃးဝႃႈ ဢၼ်ၼၼ်ႉတႄႉ မၼ်းမီးပီႈမီးၼွင်ႉၵေႃႈ မႃးထၢင်ႇ မီးပီႈမီးၼွင်ႉၵေႃႈ ၵေႃႈၵႆႉၵေႃႈမႃးမႃး ပိူၼ်ႈၵႂႃႇၵႂႃႇမႃးမႃးႁႃႉၼႃႇ။ ပေႃးဝႃႈမႃးပူၵ်းၶဝ်ၵေႃႈ မိူၼ်မိူဝ်ႈ ပေႃးတၼ်းၸေႈ 5 ဝၼ်းမႃးၶိုၼ်း မႃးၶိုၼ်း။ ဢေႃႈ ဢၼ်ႁၢႆၼႃႇမီး မီးႁႃႉ ဢၼ်ႁၢႆၵေႃႈ ႁႃႉ ဢၼ်ႁၢႆၼႆႉ ဢၼ်ႁၵ်းၼႆႉတႄႉ ပေႃးထဝ်ႈယႃမႃးၼႆႉ ၵူၼ်းၼႆႉ ႁူဝ်ပၢၵ်ႇၼေႃႈ ဝႃႈမီး ဢေႃႈ ၵႃႈ မီးဢေႃႈ မီးဢေႃႈၼေႃႈ။ မီးၼႃႇႁႃႉ။ ဢေႃႈ ႁဝ်းၵူဝ်ယႃၼႆႉ ႁမ်ႉၼမ်ႉလဝ်ႈၵေႃႈ ဢေႃႈ ႁမ်ႉလႆႈဢဝ်ၵူဝ် ၸၢမ်ၵၼ်ႁႂ်ႈၼဵဝ်ၼဵဝ်ယဝ်ႉ။ ဢေႃႈ ၼမ်ႉလဝ်ႈၵေႃႈပႃး။ ပႃး ဢေႃႈ ၶွင်ပိူၼ်ႈသွၼ်ၸိူင်ႉၼၼ်ၼၼ်ႉၼႃႇ။ ဢေႃႈ သြႃႇပဵၼ်ၶႄႇၶွင်ၼေႃႈ။ ဢေႃႈ ၶႄႇ ဢေႃႈ ၶႄႇတင်းလၢႆႁႃႉၼၼ်ႉ။ ၶႄႇဢၼ်မိူဝ်ႈပၢၼ်ၶုၼ်သႃႇဢဝ်မႃးၼၼ်ႉၼႃႇ။ ၶႄႇတေပဵၼ် မီးဢဝ်တၢႆဢဝ်ၶႃႈ ဢေႃႈ မၼ်းထဝ်ႈလူင် ဢေႃႈ မိူဝ်ႈယၢမ်းမၼ်းၼေႃႈ။ သြႃႇႁဝ်းၵေႃႈ မိူဝ်ႈႁဵတ်းၼႆႉ ၼမ်ႁူႉႁဵတ်းမႃး ၵိုတ်းသွင်ၵေႃႉဢႃႈ။ ဢၼ်ၼၼ်ႉလႆႈၵႂႃႇႁႃဢေႃႈ ၵိုတ်းသွင်ၵေႃႉ ဢၼ်ၵူၼ်းၵႂႃႇၶိုၼ်းလႆႈပဵၼ် 20 30 ဢေႃႈ။ ဝၢႆးမႃး ၵိုတ်းပေႃးထဝ်ႈ ႁဝ်းဢမ်ႇလႆႈၵႂႃႇႁႃၸွမ်းႁဝ်း။ ဢေႃႈ ႁဝ်းဢမ်ႇႁူႉ ၸၵ်းတူၼ်ၸၵ်းဝႃႈ ႁဝ်းဢမ်ႇႁူႉၸၵ်းတူၼ် လႆႈတမ် ယူႇတီႈႁွင်ႈ။ ႁဝ်းၵႂႃႇႁဵၼ်းႁူႉဝႆႉ ၵူၺ်းႁဝ်းဢမ်ႇႁၼ်ယႃတူဝ်ယႃမၼ်း။ ၼၼ်ႉၼႃႇ။ ဢေႃႈ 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 ယႃၼၼ်ႉ။ ဢေႃႈၶႃႈ ဢေႃႈ မႃးႁႃလုင်းတဵင်း လုင်းတဵင်းဢၼ်လႂ်ၵေႃႈမွၵ်ႇ။ လုင်းတဵင်းၵႂႃႇပုၼ်ႉၼေႃႈ။ ၵႂႃႇယႃတူဝ် ၵႂႃႇယႃတူဝ် ၼမ်ႉလၼ်ႈ။ ဢေႃႈ ၼမ်ႉလၼ်ႈ။ ၵေႃႈလႆႈ ၽႃႇၵႃႈလႂ်ၽွင်ႈၵေႃႈ။ ၽႃႇၶွင်ၼႆႉ။ ၽႃႇၶွင်။ ဢဝ်မႃးသၢမ်သီႇပွၵ်ႈၼႆႉ မႃးႁႃၼႆႉၼႃႇ။ ဢေႃႈ ငၢႆႈပွၵ်ႈ။ ဢေႃႈ လုင်းတဵင်းမီးၵႃႇထႃႇလီဢေႃႈ ၼႆႉၼႃႇ။ မီးၵႃႇထႃႇ။ ၸဝ်ႈသၢဝ်ၵႂႃႇၵေႃႈဝႃႈၼႆ။ ၸိုဝ်ႈၶႃႈပဵၼ်တၵႃႇထႅင်ႈၸုမ်း။ ဢေႃႈ ဢေႃႈ ၼၢင်းမျႃႉမွၼ်းၼႆႉ။ ဢေႃႈ ၸိုဝ်ႈၶႃႈ ၸိုဝ်ႈၶႃႈ။ မႃးၼႆႉမႃး။ ဢဝ်ဢႅပ်ႇပၢတ်ႇဢွၵ်ႇႁႂ်ႈၼႆႉၼႆႉ။ ဢေႃႈ သႃႇထု။ ဢေႃႈ ပၢတ်ႇတၢင်းလႂ်ဢႃႈ။ ပၢတ်ႇဢၼ်တီႈယႂ်ႇယႂ်ႇမၼ်းၼႆႉ။ ဢေႃႈ ပၢတ်ႇတီႈၶေႃးၼႆႉလူင်းဢႃႈ။ ဢေႃႈ ပၢတ်ႇဢႅပ်ႇ ၸႂ်ႈ ပႆပၢတ်ႇလူင်းၼႆ ဢၼ်ႁူၺ်ႈၼၼ်ႉ လႆႈလူင်းၵွင်ဝႆႉၼႆၼႃႇႁႃႉ။ ဢိူဝ်ႈ ႁၼ်ယူႇၼေႃႈ။ ဢေႃႈ ႁၢမ်းပဵၼ်ၼႆႉ တၢင်းလင်ထႅင်ႈၼႆႁႃႉ။ ဢေႃႈ ၶဝ်ဝႃႈမီးထႅင်ႈတၢင်းလင်ထႅင်ႈသွင်တုမ်ႇၼႆၶႃႈ။ ဢေႃႈ။ လုင်းတဵင်းဢၢႆႈလွတ်ႈၵထႃႇႁႄႉဝႆႉဝႃႈ။ လုင်းတဵင်းဢၢႆႈလွတ်ႈၵထႃႇ မုၼ်ၸဝ်ႈႁဝ်းမႃးႁႃ သၢမ်သီႇပွၵ်ႈဢႃႈၼေႃႈ ၼႆႉ လုင်းတဵင်းဢၼ်ပဵၼ်ၶေႃးဢွမ်ယၢဝ်းယၢဝ်းၼၼ်ႉၶႃႈၼႃႇ မႃးဝႃႈ ဢိူဝ်ႈ တွင်ႈတေပဵၼ်ၵႂႃႇမိူဝ်ႈလႂ်ၼႆ ႁဝ်းၶႃႈမႃးႁႃၼႆႉပွၵ်ႈ ၵမ်းၼႆႉ ဝၢႆးမႃး မီးတၵႃႇႁဝ်း တင်းလၢႆးၶၢၼ် မႃးႁပ်ႉၵႂႃႇၽႃႇတတ်းပႅတ်ႈယဝ်ႉၼႆ ၶဝ်ဝႃႈ။ တီႈတဵင်ႈတႄႉၵေႃႈ မီးတၵႃႇတၢင်းမိူင်းထႆး လူႇမႃးၶႃႈၼေႃႈ၊ လူႇမႃးငိုၼ်း တႃႇၽႃႇတတ်းလုင်းတဵင်ႈၼႆႉ လွၼ်ႉလွၼ်ႉၶႃႈၼႃႇ။ သင်ဝႃႈတၵႃႇဢၼ်လူႇငိုၼ်းမႃး ႁၼ်ၶိုၼ်းဝီႇတီႇဢူဝ်ႇၼႆႉ ဢၼ်ၼႆႉၵေႃႈ တူင်ႉတၵ်ႉမႃးႁႃဝုၼ်ၸၢင်းၽွင်ႈဢိတ်းၶႃႈဝႃႈ ငိုၼ်းဢၼ်တီႈတၵႃႇလူႇမႃးၼၼ်ႉ တေလႆႈႁိုဝ်ၼႆ ယွၼ်ႉတၵႃႇလၢတ်ႈဝႆႉဝႃႈ ၶႂ်ႈလူႇလုင်းတဵင်ႈ လွၼ်ႉလွၼ်ႉၵူၺ်းၼႆၶႃႈၼေႃႈ။ သင်ဝႃႈႁၼ်ဝီႇတီႇဢူဝ်ႇဝုၼ်ၸၢင်းၼႆ တၵႃႇၵေႃႈ တၵ်ႉမႃးႁႃဝုၼ်ၸၢင်းဢိတ်းၶႃႈ၊ ငိုၼ်းဢၼ်တီႈတၵႃႇလူႇမႃးၼၼ်ႉ ဝုၼ်ၸၢင်းတေလႆႈႁိုဝ် တေလႆႈလွႆးပၼ်ၶိုၼ်းၶႃႈၼႄၼႆၵေႃႈ တၵ်ႉမႃးႁႃဝုၼ်ၸၢင်းဢိတ်းၶႃႈၼေႃႈ။ တၵႃႇမိူင်းၵုင်းထဵပ်ႈၶႃႈၼႃႇ လူႇမႃးလၢႆၽၼ်းၶႃႈ ၵေႃႈဢမ်ႇတွင်းၶႃႈၼႃႇ။ ႁဝ်းဝႃႈလူႇပၼ် ၶႂ်ႈၽႃႇတတ်းလုင်းတဵင်ႈၼႆ ႁဝ်းၶႃႈတေဢဝ်ၵႂႃႇၽႃႇတတ်းၼႆၼေႃႈ။ ဝၼ်းၼၼ်ႉ မၼ်းၸႂ်ႉငိုၼ်းမွၵ်ႈ 500,000 ၼႆၼႄႇ ဝုၼ်ၸၢင်းဝႃႈ ဢိူဝ်ႈ တေၸွႆႈလိူဝ်ၵႂႃႇၽႃႇတတ်းပၼ် ဝုၼ်ၸၢင်းဢၼ်ၼႆၼေႃႈ။ ၵမ်းၼႆႉ ႁမ်ႉမႃး ႁမ်ႉတိတ်းၶျူင်ႈၶူဝ်ႇဝိတ်ႉႁႄ ပိူၼ်ႈပဵၼ်တင်းပဵၼ်ၼႆႁႄ ဝုၼ်ၸၢင်းမႃးႁႃသၢမ်သီႇပွၵ်ႈၵေႃႈဢမ်ႇၺႃး ပေႃးၵႂႃႇသူၼ်ၵႂႃႇႁဵတ်းၵၢၼ်ႁႄ ဢမ်ႇၺႃးၵၼ်ၶႃႈၼေႃႈ။ ဝုၼ်ၸၢင်းၵေႃႈမႃး ပေႃးမႃးတၢင်းၼႆႉၵေႃႈ မႃးဝႄႉႁႃတႃႇသေႇၼႆႉ ၵေႃႈဢမ်ႇၺႃးၵၼ် ဢမ်ႇၺႃးလုင်းတဵင်ႈႁႄပွၵ်ႈ။ ၵမ်းၼႆႉ တၵႃႇႁဝ်းတေ ပိူၼ်ႈတၵႃႇတႄႉ ပိူၼ်ႈႁူႉတီႈၸေးလူးၼေႃႈ၊ ပိူၼ်ႈၵႂႃႇႁႃ တီႈလႂ်ၽႃႇတတ်းသၢင်ႇထုၵ်ႇၼႆၵေႃႈ ပိူၼ်ႈဢွၼ် ပိူၼ်ႈႁူႉ ပိူၼ်ႈမီးၵႃးသုၼ်ႇတူဝ်။ ႁဝ်းၶႃႈဝုၼ်ၸၢင်း ဢမ်ႇမီးၵႃးသုၼ်ႇတူဝ် တေၵႂႃႇတေမႃးၵေႃႈယၢပ်ႇၼႆ ႁဝ်းၵေႃႈတေၵႂႃႇပႂ်ႉႁႃၼႆၵေႃႈ ႁဝ်းၶႃႈတႄႉ ႁႅင်းငိုၼ်းတႄႉမီး တႃႇတေၸွႆႈၽႃႇတတ်းတႄႉမီးယူႇၼေႃႈ။ ၵူၺ်းဝႃႈ ႁႂ်ႈတူဝ်ၵႂႃႇပႂ်ႉဝႃႈ မိူၼ်ၼင်ႇတၵႃႇဢၼ်ပိူၼ်ႈဢွၼ်ၵႂႃႇတႄႉ ဢမ်ႇပေႃးသၢင်ႇထုၵ်ႇၼႆ ႁဝ်းၵေႃႈ ၵမ်းၼႆႉၵေႃႈ မီးတၵႃႇႁဝ်းတင်းလၢႆးၶႃႈၼႆႉၶႃႈၼေႃႈ မႃးဢွၼ်ၵႂႃႇၽႃႇတတ်းတီႈၼမ်ႉလၼ်ႈၼၢဝ်ၼႆဝႃႈ။ ပေႃးၸိူင်ႉၼႆၼႆၵေႃႈ ဢၼ်တၵႃႇလူႇမႃး ငိုၼ်းဢၼ်လွၼ်ႉလွၼ်ႉ တႃႇတေၽႃႇတတ်းလုင်းတဵင်ႈၼၼ်ႉၼႆၵေႃႈ တူင်ႉတၵ်ႉမႃးႁႃဝုၼ်ၸၢင်းၶိုၼ်းဢိတ်းၶႃႈ။ သင်ဝႃႈႁၼ်ဝီႇတီႇဢူဝ်ႇၼႆ ဝုၼ်ၸၢင်းတေလႆႈႁိုဝ်ငိုၼ်းဢၼ်ၼၼ်ႉ တီႈဝႃႈလူႇဝႆႉလွၼ်ႉလွၼ်ႉ တႃႇလုင်းတဵင်ႈၶႃႈၼေႃႈ။ တေႁႂ်ႈဝုၼ်ၸၢင်းလွႆးပၼ်ၶိုၼ်းႁႃႉ တေႁိုဝ်ၼႆၵေႃႈ တူင်ႉတၵ်ႉမႃးႁႃဝုၼ်ၸၢင်းမိၼ်းၶႃႈၼေႃႈ။ ဢလူဝ်း ၶေႃးႁႅင်ႈၼႃႇ တၵႃႇၼႆႉ 14 15 ႁိူၼ်းၼႃႇ မိူဝ်ႈၼႆႉ ၵႂႃႇၼမ်ႉတိုၼ်ႇမႃးၼႆႉ။ ဢလူဝ်း ဢိူဝ်ႈ ႁၢႆဢၼ်ၼႆႉ ဝႃႈလႆႈၼမ်ႉဢွႆႈလိပ်း ပေႃးထဝ်ႈလႄႈ။ ဢလူဝ်း မႃး ပုင်းမီးယဝ်ႉ ပုင်း တဝ်ႈၵေႃႈဢမ်ႇလႆႈဢဝ်မႃး တဝ်ႈမီးၼႃႇ မႄႈထဝ်ႈ။ ဢိူဝ်ႈ သႂ်ႇဢဝ်တဝ်ႈသႂ်ႇပၼ်ၼႆလႄႈ ၼၼ်ႉၵေႃႈ ဢိူဝ်ႈ ႁၢႆမႃးလႄႈ ပေႃးလႆႈၵိၼ်ၼမ်ႉဢွႆႈ ပေႃးထဝ်ႈ မႄႈထဝ်ႈတႄႉ။ ဢလူဝ်း ၶႃႈထၢမ်ႁႃၼမ်ႉၵတ်း ၸဵမ်မိူဝ်ႈၵႆႈၼႆႉ ၵႂႃႇၺႃးၼမ်ႉၼဵင်ႈ ၼမ်ႉသင်ဢိူဝ်ႈ ၶႂ်ႈၵိၼ်ၼမ်ႉဢွႆႈလိပ်းၼႆႉၵေႃႈ မႅၼ်ႈၼႃႇ ၵေႃႈမႅၼ်ႈတႄႉ တၵႃႇတေၼူဝ်းၸၢင်ႈႁေ ဢိတ်းလဵင်ႉႁဝ်းၶႃႈၼႆႉၼေႃႈ။ ၼႆႉ တၵႃႇၸိုဝ်ႈဝႃႈႁိုဝ်ၶႃႈ။ လုင်းပၼ်ႇတႃႉ လုင်းပၼ်ႇတႃႉၼႆႉၶႃႈၼေႃႈ ပဵၼ်ၵူၼ်းတီႈဝၢၼ်ႈပၢင်ႇၵႅၼ်ႇၼႆႉၼေႃႈ။ ၸႂ်ထိုင်လုင်းတဵင်ႈဢေႃႈ မႃးႁႃတႃႇသေႇ ပေႃးထဝ်ႈဝႃႈ ဢေး လုင်းဢႃႈ ၵမ်းၵမ်းမႃးႁႃ ၵမ်းၵမ်းမႃးႁႃ ၺႃးပွၵ်ႈသၢမ်သီႇပွၵ်ႈယဝ်ႉ မႃးႁႃ။ ဢိူဝ်ႈ ၸိုဝ်ႈဝႃႈ တၵႃႇၵေႃႈ ႁၼ်ၸွမ်းႁဝ်းၼႃႇၼႃႇ။ မႃးႁႃ မႃးႁႃ ဢမ်ႇႁၼ်ၵၼ်ၼႆ ပွၵ်ႈၶႃႈၵေႃႈ လုင်းတဵင်ႈၼႆႉ ႁိုဝ်ၼႆ ဢမ်ႇထိုၵ်ႇၵၼ်ႁႃႉၼႆ။ တႄႉ ၸဝ်ႈၾႃႉၶဝ်ဝႃႈၼႃႇ မၼ်းႁႃၵိၼ်ငၢႆႈႁင်းမၼ်းႁႃႉ။ ဢိူဝ်ႈ ႁဝ်းၵေႃႈ ဢေး လူၼႃႇၼႃႇ မၼ်းလႅပ်ႈထူၺ်ႈၸႂ်ယၢပ်ႇ ၼွၼ်းယၢပ်ႇၼႃႇ။ ၶႃႈယွၼ်းတူၺ်းၼႃႇ။ မႃးၵႂႃႇယွၼ်းတူၺ်းၶေႃးမႃးလူး ဢၢႆႈတဵင်ႈၶဝ်ဢၼ်ၼႆႉ။ ပၼ်ယွၼ်းဢေႃႈ။ ဢေႃႈ။ မီးမွၵ်ႈႁႂ်ႈၵူမ်ႈလႄႈၵၼ် ၼမ်ၸၢင်ႈ။ ဢိူဝ်ႈ မၼ်းၼၵ်းၶဝ်ဝႃႈ ၽိတ်းယဝ်ႉၼႃႇ။ ၶဝ်ဝႃႈ တႄႉမီးၸႂ်ႉၵဝ်ၶၼ်ႁႃၵျၢပ်ႈၼႆႁႃႉ။ ဢေႃႈ တီႈၶဝ်ၸၢင်ႈပုတ်ႉၼႆႉ။ ဢေႃႈ။ တီႈတူႈၼႆႉ ဢၼ်ၶဝ်ပႃးပူႇၼႆႉၼႃႇ။ ၸူမ်းပေႃးႁႆႈဝႃႈ။ ၼၼ်ႉလႄႈ။ ဢိူဝ်ႈ ၼၼ်ႉၼႃႇ လီၸူမ်းၸွမ်း ဢိူဝ်ႈ ၼၼ်ႉၼႃႇ။ တၵႃႇၵေႃႈ ၸႂ်လီၼႃႇ မႃးဢဝ်ၵႂႃႇ။ ႁဝ်းဝုၼ်ၸၢင်းမၼ်းၼၼ်ႉ ထိုၵ်ႈၵၼ်မႃးႁႃၵေႃႈ ၺႃးငိုၼ်းႁႅင်းၸွႆႈလႆႈမီးဢေႃႈ တၵႃႇၶႃႈ။ ၼိုင်ႈၼႃႇ ႁဝ်းတေဢွၼ်ၵႂႃႇႁတ်းၵႂႃႇၼႆႉ မၼ်းၼႃႇ ႁဝ်း မၼ်းၼႃႇ မိူၼ်ပိူၼ်ႈႁဝ်းၼေႃႈ ပဵၼ်ဝုၼ်ၸၢင်း မၼ်းၼႃႇ မိူၼ်ၵူၼ်းႁိူၼ်းၼႃႇၼႃႇ။ ၵူၼ်းႁိူၼ်းၼႆႉ ပိူၼ်ႈႁႃတီႈၼွၼ်းတီႈယင်ၵေႃႈ ငၢႆႈဢိတ်းၼႃႇၼႃႇ ၵႂႃႇၵူၼ်းပႂ်ႉၵေႃႈလႆႈၼႃႇ။ ၶဝ်ၸၢင်ႈၵႂႃႇၸွမ်းၼႂ်းဝၼ်းသွင်ဢဝ်ဢႃႈ။ ဢေႃႈ ၶဝ်ဝႃႈ မီးၵူၼ်းၵႂႃႇပႂ်ႉၼႆႉ။ ဢေႃႈ ၶႃႈ ၼၼ်ႉၶိုၼ်ႈၵႂႃႇသၢင်ႈၵႂႃႇပႂ်ႉဝႃႈ လႆႈၶိုၼ်ႈ သုင်ၶဝ်ၼႃႇ။ ၼၼ်ႉၼႃႇဝႃႈ သႃႇထု သႃႇထု ၸူမ်းၼႃႇဝႃႈ။ ဢေႃႈ ၸဝ်ႈၶူး တေႁွတ်ႈထူဝ်းၵႂႃႇလႂ်ၶႃႈ။ တေမိူဝ်းႁႃႉ တေႁွတ်ႈထူဝ်းမိူဝ်းဢဝ်ၼႆ မိူဝ်ႈၼႆႉ။ ဢေႃႈ ထူဝ်းမိူဝ်းဢဝ်ၼႃႇ။ ဢေႃႈၶႃႈ ၸဝ်ႈသြႃႇၵျွင်းတႃႈဢိတ်ႇဢွႆႈ လဵင်ႉႁဝ်းၶႃႈၼေႃႈ မိူဝ်ႈၼႆႉၼေႃႈ။ လႅဝ်ယူႇ လႅဝ် တၵႃႇ လႅဝ် ပေႃးဝႃႈ ယွၵ်ႇပၢၼ်ႇၶႃႈ။ သႃႇထုၶႃႈ။ လဵင်ႉတၵႃႇပႃး။ ဢဝ်ၵွၵ်းႁႂ်ႈ ဢေႃႈၶႃႈ မီးငိုၼ်း ဢႃႇယုယၢဝ်းယိုၼ်း။ ဢေႃႈၶႃႈ ဢေႃႈၶႃႈ။ ၸူၵ်ႈပိူၼ်ႈ ၸူၵ်ႈလၢပ်ႈ သပ်ႉပၵႃႇ မီးၶမ်းမီးငိုၼ်း မီးတဵမ်ထူၼ်ႈသေၵမ်းလူၺ်ႈတႃႉ။ ဢေႃႈၶႃႈ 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 ၸဵမ်ၼႃႇ ၼမ်ႉၼႃႇ ဢူဝ်ႈ ၵုသူဝ်ႇပွၼ်းလီ ၼမ်ႉဢွႆႈၵေႃႈလႆႈဢေႃႈၶႃႈၼႃႇ။ ဢူဝ်ႈ။ ဢူဝ်ႈ ဢွၵ်ႇၶူၼ်ႁူဝ်လူးၼႃႇ။ ၼိုင်ႈၵႄႇမႃး ၶႅၼ်းမႃးၼမ်ဢေႃႈၼႃႇ။ လႆႈတႃးပၼ်ယၢင်ၼႆႉၼႃႇ မႄႈထဝ်ႈ။ ဢေႃႈ တႃးပၼ်ယၢင် ၶီႈၼူၵ်ႉပဝ်ႇ လွင်ႈၵိၼ်လႆႈၼႃႇ ဢမ်ႇလႆႈယၢင်မႃး ပေႃးၼၼ်တႄႉ။ ဢေႃႈ ဢဝ်တွၼ်ႈၼႆႉ ၶူးၽွင်ႈလႄႈ တွၼ်ႈၼႆႉ ယၢင်ႇၵေႃႈ တွၼ်ႈၼႆႉ။ သႃႇထု ဢေႃႈၶႃႈ လွၼ်ႉၵေႃႈၼႆႉ ပေႃးၵမ်းၵႂႃႇၵမ်းမႃး ႁဝ်းၵေႃႈမႃးဝႄႉတႃႇသေႇၼႆႉ လွၼ်ႉၵေႃႈၼႆႉႁႃႉ ၶႂ်ႈၶႅၼ်းမၼ်းၼမ်ဢေႃႈ ႁႅင်ႈမၼ်းၼမ်ဢေႃႈၶႃႈၼႆႉ။ ႁႅင်ႈမၼ်းၼမ်ဢေႃႈ။ တေႁၢႆဢႃႈ တေႁၢႆဢႃႈ တေႁၢႆဢႃႈၶႃႈ။ တေႁူႉတွၼ်ႈမၼ်းၼႃႇ။ တွၼ်ႈၵႃႈၶမ်းမုၼ်းဝႆႉ လႆႈၶူဝ်းမႃးတွၼ်ႈၵေႃႈ ဢူဝ်ႈ ၼႆႉ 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 ပွႆႇ ပွႆႇ ပွႆႇၵမ်း ၸဝ်ႈမႃး ၸဝ်ႈမႃးဝႆႉ ၸဝ်ႈၶႅၼ်းၼႃႇ ၸဝ်ႈၶႅၼ်း သႃႇထု သႃႇထု ပၼ်မႄႈထဝ်ႈသိမ်းဝႆႉ ထဝ်ႈသိမ်းဝႆႉ ထဝ်ႈသိမ်းဝႆႉ ယႃႇၵူဝ်ၼႃႇ တမ်းၵူဝ်ႁိုဝ် တမ်းၵူဝ်ဝုၼ်ၸၢင်းႁိုဝ် ဢဝ်တိုၵ်ႉၵူဝ်ႁႃႉ တိုၵ်ႉၵူဝ်ဝုၼ်ၸၢင်းႁႃႉ ဢလူဝ်း ဝုၼ်ၸၢင်းတူဝ်ယႂ်ႇၼႃႇၼေႃႈ။ ၼႆႉၵေႃႈ ႁၢႆမႃးၼမ်ဢေႃႈၶႃႈ။ မိူဝ်ႈၵွၼ်ႇတႄႉ ၶူၼ်ႁူဝ်ဢမ်ႇဢွၵ်ႇၵၼ်ၼေႃႈ။ ဝၼ်းၼၼ်ႉဢွၵ်ႇ။ တေႃႈလဵဝ် ၶူၼ်ႁူဝ်မီးမႃး။ ဢေႃႈ မႄႈထဝ်ႈ ဢဝ်ယၢင်ႇတႃးပၼ်တီႈလႃႇ။ ဢေႃႈ ၽယွင်ႇၸိူဝ်းၼၼ်ႉၼေႃႈ။ သႃႇထု။ ဢူဝ်ႇၶေႇ။ ႁဝ်းဢမ်ႇထၢႆႇဝႃႈ ႁဝ်းၵူဝ် ႁဝ်းၵေႃႈၵူဝ်တူဝ်ႁဝ်းၵေႃႈၼႆႉ။